မႂ်ႇသုင်ၶႃႈ။ ပီႈၼွင်ႉၶဝ် တီႈၼႂ်းလၢႆႉသူတ်း ၵူႈၵေႃႉၵေႃႉၵေႃႈ မႂ်ႇသုင်တွၼ်ႈတၢမ်းၶမ်ႈၵၼ် ၵူႈၵေႃႉၵေႃႉၶႃႈ။ ယွၼ်းသဵင်တမ်းမိုဝ်းလင် တွၼ်ႈတႃႇပီႈၼွင်ႉၶဝ် တီႈၼႂ်းလၢႆႉသူတ်းပႃးၶႃႈ။ ပဵၼ်ႁိုဝ်ၽွင်ႈၶႃႈ ပီႈၼွင်ႉၶဝ် ထူပ်းတင်း MC ႁဝ်းၶႃႈ ၸင်ႇၵတ်ႉၶႅၼ်ႇၶႃႈႁိုဝ် ၸင်ႇလဝ်ႈၶႃႈ။ ၼိုင်ႈလိူၼ် 30,000 ဝၢတ်ႇၶႃႈ။ ယွၼ်းသဵင်တူပ်းမိုဝ်းလင် တွၼ်ႈတႃႇ MC ႁဝ်းၶႃႈ ႁူဝ်ၼႃႈၸၢႆးၵျႃႇၶႃႈၼေႃႈ။ တီႈၼႂ်းလၢႆႉသူတ်းၼႆႉၵေႃႈ တဵၵ်းႁူဝ်ၸႂ်မႃးပၼ် MC ႁဝ်းၶႃႈ ၼမ်ၼမ်ၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉၼႆႉၵေႃႈ မႃးထူပ်းၵၼ်ထႅင်ႈၶၼ်ႈတွၼ်ႈၶႃႈၼေႃႈ။ ၵေႃႈႁူဝ်ၶေႃႈၶိုၵ်ႉတွၼ်းၶႃႈၼေႃႈ၊ ၶၢဝ်းယၢမ်းၵေႃႈၶိုၵ်ႉၶႅမ်ႉ။ ယွၼ်ႉပိူဝ်ႈသင်လႃႇၼႆ လူၺ်ႈတီႈၶိူင်ႈၸၢၵ်ႈႁဝ်းၶႃႈ ဢမ်ႇမိူၼ်ၼင်ႇၸႂ်လႄႈၼႆ ယွမ်းၼွမ်းတႄႉတႄႉၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁဝ်းၶႃႈဢမ်ႇယွမ်းသုမ်းၶႃႈၼႃႈ။ ပၼ်ႁႃၼႆႉ မၼ်းပဵၼ်လွင်ႈထမ်ႇမတႃႇ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ပေႃးဝႃႈဢမ်ႇၶၢမ်ႈပူၼ်ႉပၼ်ႁႃ ႁဝ်းတေႁိုဝ်ဢွင်ႇမၢၼ် ၸွင်ႇၸႂ်ႈၶႃႈႁိုဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၼႆႉၵူၺ်း ၸိပ်းၸိပ်း ၸွင်ႇၸႂ်ႈၶႃႈ။ ၶိုၵ်ႉတွၼ်းပႄႇၸႂ် ယွၼ်းသဵင်တူပ်းမိုဝ်းလင် တွၼ်ႈတႃႇၵူႈၵေႃႉထႅင်ႈၵမ်းၶႃႈ။ ၸိုဝ်ႈၶႃႈတႄႉ ႁွင်ႉဝႃႈ ထူၺ်းလူႇၶႃႈ။ ၶႃႈပဵၼ်ၵူၼ်းၸႃႇတီႈ ဝၢၼ်ႈၵုင်းသႃႇ ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၶႃႈဢေႃႈ။ ၵေႃႉတီႈပၼ်တိတ်းတင်ႈၶႃႈတႄႉၵေႃႈ ၼႆႉပဵၼ်ႁူဝ်ၼႃႈလူင်ႁဝ်းၶႃႈ ၵူဝ်ႇသေႇယႃႇလိၼ်းၶႃႈ။ ဢၼ်မီးလၢႆးလႆႈ ၼိုင်ႈလိူၼ် 150,000 ဝၢတ်ႇ ၸၼ်ႉတမ်ႇၼႅင်ႇ သႅပ်ႉၾၢႆႇယႃႇ Q2 ၶႃႈ။ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးၶႃႈတႄႉတႄႉၶႃႈ။ ယဝ်ႉၵေႃႈၼႆ မီးဢပ်ႉလၢႆးပၼ်တိုဝ်ႉတၢင်း ၸီႉၼႄပၼ်သဵၼ်ႈတၢင်း ႁႂ်ႈႁူႉဝႃႈ ႁဝ်းၶႃႈၶတ်းၸႂ်တီႈလႂ်တေဢွင်ႇမၢၼ် ၶတ်းၸႂ်တီႈလႂ်တေၵိုင်ႇတၢၼ်ႇၼႆၼၼ်ႉသေဢမ်ႇၵႃး မီးထႅင်ႈပႃး ႁူဝ်ၼႃႈၵေႃႉတီႈဢၼ် ၸွႆႈလၢတ်ႈၸွႆႈသွၼ် ဢွၼ်ႁဵတ်းဢွၼ်သၢင်ႈမႃးတႃႇသေႇၶႃႈၼေႃႈ။ ၼႆႉၵေႃႈတေပဵၼ်ႁူဝ်ၼႃႈလူင်ႁဝ်းၶႃႈ ၵူႈၸၼ်ႉၸၼ်ႉၶႃႈၼေႃႈ။ ၸိူဝ်းတီႈဢၼ်မီးလၢႆးလႆႈ ႁူဝ်မိုၼ်ႇႁူဝ်သႅၼ်လၢႆမိူၼ်ၵၼ်ၶႃႈ။ ၵေႃႈတေပဵၼ်ႁူဝ်ၼႃႈလူင်ႁဝ်းၶႃႈ ၵူဝ်သိင်ႇၵူဝ်ႇ ၵူဝ်သၢႆးလႄး ၵူဝ်ဝိၼ်းၵူဝ်ဢူး ၵူဝ်တၼ်းၼၢႆႇဢူး ယဝ်ႉၵေႃႈ ႁူဝ်ၼႃႈလူင်ႁဝ်းၶႃႈ တႆးမုၼ်းမႃးယမ်မိၼ်းလႄႈတင်း ၽူႈၼမ်းလူင်ႁဝ်းၶႃႈ မႃးသူႇလၢႆႇဝိၼ်းၶႃႈ။ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈၵူႈၸၼ်ႉၸၼ်ႉတႄႉတႄႉၶႃႈ။ ပေႃးဝႃႈဢမ်ႇမီးႁူဝ်ၼႃႈၶဝ် ၸိူဝ်းၼႆႉၵေႃႈ ဢမ်ႇမီးၶႃႈႁဝ်းၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ၵၢၼ်ဢၼ်ၼႆႉၼႆႉ မိူဝ်ႈဢွၼ်တၢင်းၵေႃႈ ဢမ်ႇယၢမ်ႈႁဵတ်းမႃးၶႃႈ၊ ဢမ်ႇယၢမ်ႈႁဵတ်းမႃး။ ယဝ်ႉၵေႃႈ ပေႃႈမႄႈၶဝ်ၵေႃႈ ဢမ်ႇယၢမ်ႈႁဵတ်းမႃးၶႃႈ ၵၢၼ်သွၵ်ႈသႅတ်ႈမေႃး။ ၶႃႈၵေႃႈပဵၼ်ၵူၼ်းၵေႃႉတီႈဢၼ်ႁဵတ်းၵေႃႉဢွၼ်တၢင်းသုတ်း တီႈၼႂ်းၼႃႈႁိူၼ်းၶႃႈၼႆၵေႃႈ ဝႃႈလႆႈၵမ်းသိုဝ်ႈ။ မီးၽႂ်မိူၼ်ၶႃႈၽွင်ႈၶႃႈ။ ဢူဝ်း ယွၼ်းသဵင်တူပ်းမိုဝ်းလင် တွၼ်ႈတႃႇၵူႈၵေႃႉၶႃႈၼေႃႈ။ ပဵၼ်ၵေႃႉဢွၼ်တၢင်းသုတ်း တီႈဢၼ်သၢင်ႈလွင်ႈဢွင်ႇမၢၼ် တီႈၼႂ်းၼႃႈႁိူၼ်း ၸင်ႇမႅၼ်ႈမႅၼ်ႈၶႃႈ။ ပဵၼ်ၵေႃႉဢွၼ်တၢင်းသုတ်း တီႈသၢင်ႈငိုၼ်းၶဝ်ႈၼမ်တီႈသုတ်း တီႈၼႂ်းၼႃႈႁိူၼ်းၶွင်ႁဝ်း ၸင်ႇၸႂ်ႈဢမ်ႇၸႂ်ႈၶႃႈ။ ပဵၼ်ၵေႃႉဢွၼ်တၢင်းသုတ်း တီႈဢဝ်ပုၼ်ႈၽွၼ်း ၵူၼ်းတီႈၼႂ်းၼႃႈႁိူၼ်းႁဝ်းၶႃႈ လႆႈတဵမ်တီႈၼင်ႇၸႂ် ၸင်ႇၸႂ်ႈဢမ်ႇၸႂ်ႈၶႃႈ။ ယွၼ်းသဵင်တူပ်းမိုဝ်းလင် တွၼ်ႈတႃႇၵူႈၵေႃႉထႅင်ႈၵမ်းလႄႈ ယွၼ်းႁူဝ်ၸႂ် တွၼ်ႈတႃႇၵူႈၵေႃႉ တီႈယူႇတီႈၼႂ်းလၢႆးသူတ်း ၵူႈၵေႃႉၵေႃႉ တီႈဢၼ်ၶတ်းၸႂ်တေႃႇသူႈမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၼႆႉၼႆၵေႃႈ တေလႆႈဝႃႈ ၵတ်ႉၶႅၼ်ႇတႄႉၶႃႈ။ ၶႃႈၵေႃႈၼႆ ပဵၼ်ၵူၼ်းတီႈ ပႅပ်ႇဝႃႈ ၶတ်းၸႂ်ဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ ႁႂ်ႈလႆႈတဵမ်တီႈ။ ပေႃးယဝ်ႉၵေႃႈၼႆ ၸွႆႈထႅမ်ၵူၼ်းတီႈၼႂ်းၼႃႈႁိူၼ်းႁဝ်း။ ပေႃးဝႃႈႁဝ်းၸွႆႈထႅမ်ၵူၼ်းၼႂ်းၼႃႈႁိူၼ်းႁဝ်းၶႃႈလႆႈ ႁဝ်းၶႃႈၵေႃႈတေၸၢင်ႈၶိုၼ်းသိုပ်ႇသူင်ႇတေႃႇ ၸွႆႈလၢတ်ႈပၼ်ႁႂ်ႈ ၵူၼ်းၼိုင်ႈၵေႃႉ ဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇၶဝ်လႆႈလႄႈ ဢဝ်ပုၼ်ႈၽွၼ်းၵူၼ်းၼႂ်းၼႃႈႁိူၼ်းတူဝ်ၸဝ်ႈၵဝ်ႇၶဝ်လႆႈ ၸင်ႇမႅၼ်ႈမႅၼ်ႈၶႃႈ။ ယဝ်ႉမိူဝ်ႈၸိူင်ႉၼၼ်ၼေႃႈၶႃႈ ယဝ်ႉမိူဝ်ႈၵႆႈ ၸင်ႇလႆႈထွမ်ႇတူၺ်းၶႃႈ ပီႈၼွင်ႉၶဝ် ၶလိပ်ႉဝီႇတီႇဢူဝ်ႇ CEO ၸင်ႇတၼ်းလႆႈထွမ်ႇၶႃႈႁိုဝ် ၸင်ႇတၼ်းလႆႈထွမ်ႇၶႃႈႁိုဝ်။ ဝႃႈႁိုဝ်ၽွင်ႈၶႃႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈမီးသင်ၶႃႈ။ လူဝ်ႇလႆႈမီးပဝ်ႉမၢႆ ၸင်ႇၸႂ်ႈဢမ်ႇၸႂ်ႈၶႃႈ။ လူဝ်ႇလႆႈမီးပဝ်ႉမၢႆ ၸင်ႇၸႂ်ႈဢမ်ႇၸႂ်ႈၶႃႈ။ လူဝ်ႇလႆႈမီးယိူင်းဢၢၼ်း ၸင်ႇၸႂ်ႈဢမ်ႇၸႂ်ႈၶႃႈ။ ပေႃးဝႃႈမီးပဝ်ႉမၢႆ မီးယိူင်းဢၢၼ်းၵွၼ်ႇ ၸင်ႇၵွႆႈတေၸၢင်ႈႁဵတ်းသၢင်ႈ။ ဢမ်ႇၸႂ်ႈဝႃႈ ၼွၼ်း တိုၼ်ႇၶိုၼ်ႈမႃးၵေႃႈ ၵႂႃႇႁဵတ်းၵၢၼ် ႁဵတ်းၸွမ်းၼင်ႇၶၢဝ်းယၢမ်း တိၼ်မၵ်းမၼ်ႈ ယဝ်ႉၵေႃႈ ၶိုၼ်းမႃးၼွၼ်း ၶိုၼ်းၵႂႃႇ ယဝ်ႉၵႂႃႇ ပဵၼ်ဝၼ်းဝၼ်း ၸိူင်ႉၼၼ်ၼႆၵူၺ်း တမ်းၸႂ်ႈၶႃႈႁိုဝ်။ ႁဝ်းၶႃႈ လူးၸင်ႇပဵၼ်ၸိူင်ႉၼၼ်ၶႃႈႁႃႉ။ မီးယူႇၶႃႈႁႃႉ ပဝ်ႉမၢႆ။ ပီႈၼွင်ႉၶဝ် တီႈၼႂ်းလၢႆးသူတ်းၶႃႈ လူးၸင်ႇမီးပဝ်ႉမၢႆၶႃႈႁိုဝ် တႅမ်ႈမႃးလႄႈၶႃႈၼေႃႈ။ ပဝ်ႉမၢႆတူဝ်ၸဝ်ႈၵဝ်ႇပဵၼ်ဢီႈသင် ယိူင်းဢၢၼ်းတူဝ်ၸဝ်ႈၵဝ်ႇပဵၼ်ဢီႈသင် တီႈဢၼ်ၼင်ႈဝႆႉတီႈၼႂ်းၶွင်ႈၼႆႉ ၵူႈၵေႃႉၵေႃႉၵေႃႈ တႅမ်ႈလႆႈၶႃႈ တႅမ်ႈလူင်းၼႂ်းပပ်ႉတူဝ်ၸဝ်ႈၵဝ်ႇၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈမႃးတူၺ်းဝႃႈ ပဝ်ႉမၢႆၶွင်ၵူႈၵေႃႉလႄႈ တင်းပဝ်ႉမၢႆၶွင်ၶႃႈႁဝ်းႁေ ၸင်ႇတေမိူၼ်ၵၼ်။ ယိူင်းဢၢၼ်းၶွင်ၵူႈၵေႃႉလႄႈ ယိူင်းဢၢၼ်းၶွင်ၶႃႈႁဝ်းႁေ ၸင်ႇတေမိူၼ်ၵၼ်။ ၼႆၶႃႈၼေႃႈ တႅမ်ႈလူင်းလႆႈၶႃႈ။ မိူၼ်ၵၼ်ၼိုင်ႈဢၼ်ၵေႃႈလႆႈ မိူၼ်ၵၼ်သွင်ဢၼ်ၵေႃႈလီၶႃႈၼေႃႈ။ တႅမ်ႈလူင်းလႆႈၶႃႈ ယိူင်းဢၢၼ်းၶွင်တူဝ်ၸဝ်ႈၵဝ်ႇ။ ဢၢတ်ႈၸႃႇတေမိူၼ်ၵၼ် ဢၢတ်ႈၸႃႇတေၼမ်လိူဝ်သေ မိူၼ်ၸိူင်ႉၼင်ႇ ၼႆႉၶႃႈၼၢင်းၼႄဝႆႉၶႄႈသီႇမဵဝ်းၵူၺ်းၶႃႈၼႃႇ။ တႄႇဝႃႈ ဢၢတ်ႈၸႃႇမီးၼမ်လိူဝ်သေၼႆႉၵေႃႈ ပဵၼ်လႆႈၶႃႈ။ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉၼႆ လူၺ်ႈတီႈ ၶႂ်ႈၸွႆႈထႅမ်ၵူၼ်းၼၢင်းၼမ်ၵေႃႈ ပဵၼ်ပဝ်ႉမၢႆမိူၼ်ၵၼ်ၶႃႈ။ ၶႂ်ႈႁၼ်ၵူၼ်းၼၢင်းၼမ်ဢွင်ႇမၢၼ်ၵေႃႈ ပဵၼ်ပဝ်ႉမၢႆမိူၼ်ၵၼ်။ ၶႂ်ႈၸွႆႈထႅမ်ၵူၼ်းၼႂ်းဝၢၼ်ႈၼႂ်းသူၼ် ၼႂ်းၼႃႈႁိူၼ်း ၼႂ်းၸိူဝ်ႉၶိူဝ်း ၵူၼ်းၼႂ်းလူၵ်ႈၵမ်ႇၽႃႇ မီးၸၢတ်ႈပၢၼ်တီႈလီၶိုၼ်ႈ ပဵၼ်ပဝ်ႉမၢႆယိူင်းဢၢၼ်း တူဝ်ၼႃႇတေၸွႆႈထႅမ်မိူၼ်ၵၼ်။ ၼႃႇၶႃႈၼေႃႈ။ တႄႇဝႃႈ သုၼ်ႇၼမ် တီႈဢၼ်ၵူၼ်းႁဝ်းၶႃႈ ဝူၼ်ႉဢွၼ်တၢင်းသုတ်းလႄႈ ၶႂ်ႈမီးဢွၼ်တၢင်းသုတ်း ၶႂ်ႈႁဵတ်းသၢင်ႈဢွၼ်တၢင်းသုတ်းတႄႉၵေႃႈ တေပဵၼ် တၢင်းယိူင်းဢၢၼ်းၶွင်ႁဝ်းၵေႃႈ ႁဝ်းၶႃႈတေၶႂ်ႈမီးႁိူၼ်းယႂ်ႇယႂ်ႇ ၸင်ႇယၢမ်ႈပဵၼ်ၶႃႈႁိုဝ်။ ယဝ်ႉၵေႃႈ ၶႂ်ႈမီးငိုၼ်းၼမ်ၼမ် ၸင်ႇၸႂ်ႈဢမ်ႇၸႂ်ႈၶႃႈ။ ၶႂ်ႈမီးၵႃး ၸႃႉၶိုၵ်ႉၶိုၵ်ႉႁေႃႈ ၸင်ႇၸႂ်ႈၶႃႈႁိုဝ်။ ယဝ်ႉၵေႃႈ ဢၢတ်ႇၸႃႇၶႂ်ႈမီး လၢႆႉသတၢႆႇ ၶႃႈၼေႃႈ ၸၢတ်ႈပၢၼ် တီႈပႅပ်ႇဝႃႈ ၸွမ်းၼင်ႇၸႂ်တူဝ်ၸဝ်ႈၵဝ်ႇ ၶႂ်ႈလႆႈ ၶႂ်ႈႁဵတ်း ၶႂ်ႈပႂ်ႉ ၶႂ်ႈၵႂႃႇ ၶႂ်ႈယူႇ ၶႂ်ႈလႄႇ လႅဝ်းတႄႇၼႃႇၼေႃႈ ၵေႃႈၶႂ်ႈလႆႈ လၢႆႉသတၢႆႇ တီႈပႅပ်ႇဝႃႈ ၵျေႃႇၸႂ် ယဝ်ႉၵေႃႈ မီးတၢင်းသိူဝ်း ၸင်ႇၸႂ်ႈဢမ်ႇၸႂ်ႈၶႃႈ။ လိူဝ်သေၼၼ်ႉၵေႃႈ မၢင်ၵေႃႉ ဢၢတ်ႇၸႃႇတေမီးၽိူမ်ႉ လိူဝ်သေၼႆႉ တႅမ်ႈလႆႈၶႃႈၼေႃႈ။ ၼမ်ၵႃႈႁိုဝ်ၵေႃႈ ဢမ်ႇပဵၼ်သင်ၶႃႈ။ ပေႃးဝႃႈ ဢမ်ႇပႆႇလႆႈတႅမ်ႈသင်ၼႆ ယႃႇပေႁႂ်ႈလႆႈပဵၼ်ၶႃႈၼေႃႈ။ တီႈဢေႇသုတ်းတႄႉ ႁႂ်ႈမီးမွၵ်ႈႁႄ သီႇဢၼ်ႁႃႈဢၼ်ၶႃႈ။ သီႇဢၼ်ႁႃႈဢၼ်ၼေႃႈ ယိူင်းဢၢၼ်းၶွင်ႁဝ်း တီႈၼႂ်းလၢႆႉသူတ်း တႅမ်ႈလႆႈၶႃႈၼေႃႈ တႅမ်ႈလႆႈၶႃႈ။ ယဝ်ႉ ႁဝ်းၶႃႈ ၶိုၼ်းမႃးဝူၼ်ႉတူၺ်းၸွမ်းၵၼ်ဝႃႈ တွၼ်ႈတႃႇ ယိူင်းဢၢၼ်းၶွင်ႁဝ်း ၶႂၢမ်းၾၼ်ၶွင်ႁဝ်း လွင်ႈၼွၼ်းၾၼ်ၶွင်ႁဝ်း တီႈၶႂ်ႈလႆႈၶႂ်ႈပဵၼ်ၶွင်ႁဝ်းၼႆႉ ႁႂ်ႈမၼ်းပေႃးပဵၼ်မႃးလႆႈလွင်ႈတႄႉၼႆႉ တေလႆႈၸႂ်ႉတိုဝ်းဢီႈသင် တေလူဝ်ႇဢီႈသင် ၸင်ႇၶႂ်ႈႁူႉၶႃႈႁိုဝ် ၸင်ႇႁူႉယဝ်ႉၶႃႈႁိုဝ် တီႈၼႂ်းလၢႆႉသူတ်းၶႃႈလူး ၸင်ႇႁူႉယဝ်ႉၶႃႈ။ ပေႃးဝႃႈႁူႉယဝ်ႉၼႆ တႅမ်ႈလိၵ်ႈမႃးလႆႈၶႃႈၼေႃႈ၊ တႅမ်ႈမႃးၼႂ်းၶွမ်ႇမႅၼ်ႉလႆႈၶႃႈ၊ တႅမ်ႈမႃးလႆႈၵူႈၵေႃႉၶႃႈၼေႃႈ။ ဢူဝ်ႇၶေႇ ၼႄႈၼွၼ်းၶႃႈ၊ တွၼ်ႈတႃႇတေသၢင်ႈႁိူၼ်းလႆႈၵေႃႈ လူဝ်ႇဢီႈသင်ၶႃႈ။ ငိုၼ်း။ ၸႂ်ႈၶႃႈ၊ တွၼ်ႈတႃႇတေသၢင်ႈႁိူၼ်းလႆႈၵေႃႈ လူဝ်ႇငိုၼ်း၊ တွၼ်ႈတႃႇတေမီးငိုၼ်းၼမ်ၼမ်ၵေႃႈ လူဝ်ႇငိုၼ်း၊ တွၼ်ႈတႃႇတေမီးၵႃးၵေႃႈ ၶႂ်ႈလႆႈဢီႈသင်ၵေႃႈ ၶႂ်ႈၸွႆႈထႅမ်ပိူၼ်ႈၵေႃႈ ၶႂ်ႈၸွႆႈထႅမ်ၼႃႈႁိူၼ်းတူဝ်ၸဝ်ႈၵဝ်ႇၵေႃႈ ဢူဝ်ႈ မိူၼ်ၵၼ်ၵူႈဢၼ်ၶႃႈၼေႃႈ။ ပွင်ႇဝႃႈ လွင်ႈယႂ်ႇတီႈသုတ်းၼႆႉ ၶိုဝ်းငိုၼ်း။ ၼႂ်းလၢႆႉသူတ်းၶႃႈလူး ၸင်ႇၸႂ်ႈဢမ်ႇၸႂ်ႈၶႃႈႁိုဝ်ဝႃႈ ႁိူၺ်း ၸႂ်ႈႁႃႉ လွင်ႈယႂ်ႇတီႈသုတ်းပဵၼ်ငိုၼ်း။ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ငိုၼ်းၼႆႉ သိုဝ်ႉသင်လႆႈၽွင်ႈဢႃႈ။ မၢင်ၵေႃႉတေမွၵ်ႇဝႃႈ ၸင်ႇယၢမ်ႈငိၼ်းႁိုဝ် ငိုၼ်းၼႆႉ ဢမ်ႇသိုဝ်ႉလႆႈၵူႈလွင်ႈ ၸင်ႇယၢမ်ႈငိၼ်းၶႃႈ။ တႄႇဝႃႈ ႁဝ်းၶႃႈၶတ်းၸႂ်ယူႇၵူႈမိူဝ်ႈၵူႈဝၼ်းၼႆႉ ပေႃးဝႃႈပဵၼ်တီႈၼႂ်းႁဝ်း သၵ်ႉသဵတ်ႉမေႃး ႁဝ်းယင်းမီးပဝ်ႉမၢႆ ၸုတ်ႇတီႈဝႃႈ ႁဝ်းၶႃႈတေၶိုၼ်ႈၸၼ်ႉလႂ် ယဝ်ႉတေလႆႈငိုၼ်းၵႃႈႁိုဝ်၊ ၶိုၼ်ႈၸၼ်ႉသင် တေလႆႈငိုၼ်းၵႃႈႁိုဝ်၊ ၶိုၼ်ႈၸၼ်ႉသင် တေလႆႈငိုၼ်းၵႃႈႁိုဝ် မီးပဝ်ႉမၢႆ ၸင်ႇၸႂ်ႈၶႃႈ။ ၵူၼ်းတီႈႁဵတ်းၵၢၼ်တၢင်ႇၸိူဝ်ႉတၢင်ႇဢၼ် ဝူၼ်ႉဝႃႈ ၸင်ႇၶဝ်မီးပဝ်ႉမၢႆၶႃႈႁႃႉ။ ဝႃႈႁဝ်းတေဢၢၼ်းႁဵတ်းသၢင်ႈၵၢၼ်ဢၼ်ၼႆႉႁေၵေႃႈ 1 လိူၼ်တေလႆႈၵႃႈႁိုဝ်၊ 2 လိူၼ်တေလႆႈၵႃႈႁိုဝ်၊ 1 ပီတေလႆႈၵႃႈႁိုဝ်၊ 2 ပီတေလႆႈၵႃႈႁိုဝ် ၵေႃႈ တွၼ်ႈတႃႇတေလႆႈငိုၼ်း။ ႁဵတ်းၵၢၼ်သၵ်ႉသဵတ်ႉမေႃးၵေႃႈ ပဵၼ်တွၼ်ႈတႃႇတေလႆႈငိုၼ်း။ ႁဵတ်းၵၢၼ်လၢႆလၢႆဢၼ်ၵေႃႈ ပဵၼ်တွၼ်ႈတႃႇတေလႆႈငိုၼ်း။ ပေႃးၸိူင်ႉၼၼ်ၼႆ ၼႂ်းဝၼ်းမိူဝ်ႈၼႆႉ မီးၽႂ်ၽွင်ႈၶႃႈ တီႈဝႃႈ ၶႃႈႁဵတ်းၵၢၼ်သၵ်ႉသဵတ်ႉမေႃးၼႆႉ ၶႃႈတေဢမ်ႇဢဝ်ငိုၼ်း။ မီးၶႃႈၼေႃႈ၊ ၼႂ်းလၢႆႉသူတ်းၸင်ႇမီးၶႃႈ။ တႅမ်ႈမႃးလႆႈၶႃႈၼေႃႈ။ ဢမ်ႇမီး ပေႃးၼၼ် ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈဝႃႈ ငိုၼ်းၼႆႉ သိုဝ်ႉလႆႈဢီႈသင်ၽွင်ႈ။ ဝၢဝ်း ငိုၼ်းသိုဝ်ႉလႆႈၵူႈလွင်ႈၶႃႈႁႃႉ။ ငိုၼ်းသိုဝ်ႉလႆႈၵူႈလွင်ႈၶႃႈႁႃႉ။ ၼႄႈၼွၼ်းၶႃႈ။ ငိုၼ်းၼႆႉ ဢမ်ႇသိုဝ်ႉလႆႈၵူႈလွင်ႈ။ တီႈၼႂ်းလၢႆႉသူတ်း ၸင်ႇဝႃႈၼၼ်ၶႃႈႁိုဝ်၊ ငိုၼ်းၼႆႉ ဢမ်ႇသိုဝ်ႉလႆႈၵူႈလွင်ႈ ၸင်ႇၸႂ်ႈဢမ်ႇၸႂ်ႈၶႃႈ။ တႅမ်ႈမႃးလႆႈၶႃႈၼေႃႈ။ ၸႂ်ႈၶႃႈႁႃႉ၊ ၵူႈၵေႃႉတီႈၼင်ႈဝူၼ်ႉယူႇတၢင်းၼွၵ်ႈၼႆႉ ၸႂ်ႈႁႃႉ၊ ငိုၼ်းၼႆႉ ဢမ်ႇသိုဝ်ႉလႆႈၵူႈလွင်ႈ။ ဢူဝ်ႇၶေႇ ငိုၼ်းၼႆႉ ဢမ်ႇသိုဝ်ႉလႆႈၵူႈလွင်ႈ၊ တႄႇႁဝ်းၵေႃႈ သမ်ႉလူဝ်ႇမီးငိုၼ်းၼေႃႈ။ တီႈႁဝ်းၶႂ်ႈလႆႈၼၼ်ႉ ၸင်ႇတွင်ႈလူဝ်ႇလႆႈၸႂ်ႉငိုၼ်းႁေ သိုဝ်ႉၶႃႈႁိုဝ်။ ငိုၼ်းၼႆႉ ဢမ်ႇသိုဝ်ႉလႆႈၵူႈလွင်ႈၼႃႇ၊ တီႈႁဝ်းၶႂ်ႈလႆႈၼၼ်ႉၼႃႇ ၵူၺ်းၵႃႈဝႃႈ မၼ်းလူဝ်ႇလႆႈၸႂ်ႉငိုၼ်းႁေသိုဝ်ႉ။ ငိုၼ်းၼႆႉ ဢမ်ႇသိုဝ်ႉလႆႈၵူႈလွင်ႈၶႃႈ။ ၸႂ်ႈႁႃႉ။ တႄႇဝႃႈ တီႈႁဝ်းၶႂ်ႈလႆႈၼႆႉ လူဝ်ႇလႆႈၸႂ်ႉငိုၼ်း။ ပွင်ႇဝႃႈ သမ်ႉဝႃႈ မၼ်းဢမ်ႇသိုဝ်ႉလႆႈၵူႈလွင်ႈသေတႃႉၵေႃႈ ႁဝ်းၵေႃႈ တိုၼ်းလူဝ်ႇလႆႈမီး တိုၼ်းလူဝ်ႇလႆႈႁႃ။ ယွၼ်ႉပိူဝ်ႈဝႃႈ တီႈႁဝ်းၶႂ်ႈလႆႈ လူဝ်ႇၸႂ်ႉလူဝ်ႇတိုဝ်း ၵူႈၸိူဝ်ႉၵူႈလွင်ႈၼႆႉ လူဝ်ႇလႆႈၸႂ်ႉငိုၼ်း။ ဢၼ်ၼႆႉ ပေႃးဢမ်ႇမီးငိုၼ်း ပိူၼ်ႈပၼ်ႁဝ်းလၢႆၶႃႈႁႃႉ။ ဢၼ်ၼႆႉ ပၼ်လၢႆၶႃႈႁႃႉ။ သိူဝ်ႈၶႃႈလူး၊ တၢင်ႇၼင်ႈၸိူဝ်းၼႆႉၶႃႈလူး၊ ၾႆးၸိူဝ်းၼႆႉၶႃႈလူး၊ သလၢႆးၸိူဝ်းၼႆႉၶႃႈလူး။ ပၢႆးယူႇလီ ပေႃႈမႄႈႁဝ်းၶဝ် ဢမ်ႇလူဝ်ႇပၼ်ငိုၼ်းလႆႈၶႃႈႁႃႉ။ သိူဝ်ႈၶူဝ်း လွင်ႈၵိၼ်လွင်ႈယမ်ႉ ဢမ်ႇလႆႈၼေႃႈ၊ လူဝ်ႇလႆႈၸၢႆႇငိုၼ်းၵၼ်ၵူႈၵေႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၵူၼ်းႁဝ်းၶႃႈၵူႈၵေႃႉ ၵူႈႁဵတ်းၵၢၼ်လၢႆလၢႆမဵဝ်း။ တီႈၼႂ်းၼႆႉၼႆ မၢင်ၵေႃႉ မၢင်မဵဝ်းၶႃႈ ဢမ်ႇႁူႉၵွၼ်ႇၼႃႇ ဝႃႈမၢင်ၵေႃႉႁဵတ်းၵၢၼ်ဢီႈသင်။ တႄႇဝႃႈ သုၼ်ႇၼမ်ၵေႃႈ ႁဵတ်းၵၢၼ်တွၼ်ႈတႃႇလႆႈဢီႈသင်ၶႃႈ။ ႁဝ်းၶႃႈၵေႃႈ ႁဵတ်းၵၢၼ်တွၼ်ႈတႃႇတေလႆႈငိုၼ်း၊ ၵူၼ်းၵူႈၵေႃႉ တီႈႁဵတ်းၵၢၼ်ယူႇၸိူဝ်းၸိူဝ်းၼႆႉၵေႃႈ ပဵၼ်ယွၼ်ႉပိူဝ်ႈတွၼ်ႈတႃႇတေလႆႈ ၵူၺ်းၵႃႈဝႃႈ ႁဵတ်းသင်လႄႈ ဢမ်ႇႁဵတ်းၵၢၼ်မဵဝ်းလဵဝ်ၵၼ်ၼႃႇ၊ ၸင်ႇယၢမ်ႈဝူၼ်ႉၶႃႈ။ ႁဵတ်းတွၼ်ႈတႃႇငိုၼ်းယႃႇယႃႇ။ ႁဝ်းၵေႃႈႁဵတ်းတႃႇငိုၼ်း ၼႆၶႃႈ၊ ၶဝ်ၵေႃႈႁဵတ်းတႃႇငိုၼ်း၊ ၵေႃႉၼႆႉၵေႃႈႁဵတ်းတႃႇငိုၼ်း၊ ၵေႃႉၼႆႉႁဵတ်းတႃႇငိုၼ်း တႃႇငိုၼ်း တႃႇငိုၼ်း တႃႇငိုၼ်း။ ဢူဝ်း တၼ်းလႆႈငိုၼ်း ၵေႃႈဝႃႈပဵၼ်သင်လႄႈ ႁဵတ်းၵၢၼ်မဵဝ်းဢၼ်မၼ်းမိူၼ်ၵၼ်ၼႃႇ။ ဝူၼ်ႉတူၺ်းလီလီၼႃႇ။ ၵူႈၵေႃႉဝူၼ်ႉၸိူင်ႉႁိုဝ်ၽွင်ႈၶႃႈ။ ၼႂ်းလၢႆႉသူတ်းၶႃႈ လူးဝူၼ်ႉၸိူင်ႉႁိုဝ်ၽွင်ႈဝႃႈ ႁဵတ်းတွၼ်ႈတႃႇလႆႈငိုၼ်းမဵဝ်းလဵဝ်ၵၼ် ၵေႃႈဝႃႈၵၢၼ်ႁဵတ်းမဵဝ်းလဵဝ်ၵၼ် ယွၼ်ႉပိူဝ်ႈသင်ၶႃႈ။ ပၢႆးဝူၼ်ႉမိူၼ်ၵၼ် တင်းလၢႆၶႃႈလူး။ ပဝ်ႉမၢႆမိူၼ်ၵၼ် ၸႂ်ႈ ပွင်ႇၸႂ်မိူၼ်ၵၼ်။ ဢေႃႈ ဢူဝ်ႇၶေႇ ၼႂ်းလၢႆႉသူတ်းၶႃႈလူး တႅမ်ႈမႃးလႆႈၶႃႈၼေႃႈ။ တၢင်းၼႂ်းမီးသင်ထႅင်ႈၶႃႈ။ တၢင်းလိူၵ်ႈမိူၼ်ၵၼ် ဢဝ်ၼမ်ႉၵတ်ႉမိူၼ်ၵၼ်။ ဢူဝ်ႇၶေႇ မီးသင်ထႅင်ႈၶႃႈ။ ႁႃး ဢေႃႈ ဝႃႇသၼႃႇမိူၼ်ၵၼ် လၢႆးလႆႈဢမ်ႇမိူၼ်ၵၼ်။ ၼင်ႇၶႃႈၼေႃႈ ၼႄႈၼွၼ်းၶႃႈ လွင်ႈၶႂ်ႈလႆႈၵေႃႈ ဢၢတ်ႈၸႃႇတေဢမ်ႇပေႃးမိူၼ်ၵၼ်။ ဢူဝ်ႇၶေႇ ၵႂႃႇၸၢမ်းတူၺ်းထႅင်ႈသလၢႆးၶႃႈၼေႃႈ ဝႃႈတေလႆႈႁၼ် ၼႄႈၼွၼ်းၶႃႈ ၵူၼ်းႁဝ်းႁဵတ်းၵၢၼ်တွၼ်ႈတႃႇငိုၼ်းယႃႇယႃႇ ၵူၺ်းၵႃႈဝႃႈ မၢင်ၵေႃႉ ယွၼ်ႉပိူဝ်ႈသင်လႄႈ လိူၵ်ႈႁဵတ်းၵၢၼ်မဵဝ်းတီႈဢၼ်ဢမ်ႇမိူၼ်ပိူၼ်ႈ။ ယွၼ်ႉပိူဝ်ႈမၢင်ၵေႃႉ ၶဝ်ၶႂ်ႈလႆႈၽိူမ်ႉပဵၼ်ၶၢဝ်းယၢမ်း၊ မၢင်ၵေႃႉ လိူၵ်ႈႁဵတ်းၵၢၼ်မဵဝ်းတီႈဢၼ်ဢမ်ႇမိူၼ်ပိူၼ်ႈထႅင်ႈမဵဝ်း တီႈဢၼ်မၼ်းတေဢမ်ႇတိူဝ်ႉၶိူၵ်ႈပၢႆးယူႇလီ။ ယွၼ်ႉပိူဝ်ႈသင်ဢႃႈ။ ယွၼ်ႉပိူဝ်ႈဝႃႈ ၶဝ်ၶႂ်ႈလႆႈပႃးပၢႆးယူႇလီ။ မၢင်ၵေႃႉ လိူၵ်ႈႁဵတ်းၵၢၼ်မဵဝ်းတီႈဢၼ်ဢမ်ႇမိူၼ်ပိူၼ်ႈထႅင်ႈမဵဝ်းၼိုင်ႈ ဢၢတ်ႈၸႃႇတေလႆႈႁဵၼ်းႁူႉၼမ် လႆႈၵျၢၵ်ႈလိၵ်ႈၼမ် လႆႈလူဢၢၼ်ႇၼမ် လဵပ်ႈႁဵၼ်းၼမ်။ တင်းတင်းတီႈမၢင်ၵေႃႉ ဢမ်ႇယွမ်းလဵပ်ႈႁဵၼ်းဢီႈသင်လႄႈ တႄႇဝႃႈ မၢင်ၵေႃႉ လိူၵ်ႈႁဵတ်းမဵဝ်းတီႈဢၼ်လႆႈလဵပ်ႈႁဵၼ်း။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈဝႃႈ ၶဝ်ၶႂ်ႈလႆႈပႃးပၢႆးႁူႉ ပၢႆးဝူၼ်ႉ တီႈဢၼ်ၽိူမ်ႉတိူမ်းၶိုၼ်ႈ။ မၢင်ၵေႃႉ ၵိူတ်ႇဢွၵ်ႇမႃးတီႈၼႂ်းမိူင်းၵူၼ်း မၢင်ၵေႃႉၼႆႉၼႆ ၸင်ႇယၢမ်ႈငိၼ်းႁိုဝ် တီႈဢၼ်ပိူၼ်ႈဝႃႈ လုၵ်ႈတူၵ်းၽၢၵ်ႈ မႄႈတၢၵ်ႇတၢႆၼႆ ၸင်ႇယၢမ်ႈငိၼ်းၶႃႈႁိုဝ်။ သူၼ်ႇၼမ်ၵူၼ်းတီႈဢၼ်လုၵ်ႈတူၵ်းၽၢၵ်ႈ မႄႈတၢၵ်ႇတၢႆၼႆႉၼႆ တေၶၢတ်ႇလိူဝ်ဢီႈသင်ၶႃႈ။ လွင်ႈဢုၼ်ႇၸႂ် တေၶၢတ်ႇလိူဝ်လွင်ႈဢုၼ်ႇၸႂ်ၶႃႈၼႃႇ။ တေမေႃၸႂ်လဵၵ်ႉ တေမေႃၸႂ်ၼွႆႉ တေၶႂ်ႈႁႂ်ႈမီးၵူၼ်းၵေႃႉတီႈဢၼ်ၸႅတ်ႈၸၢင်ႇ ပၼ်လွင်ႈဢုၼ်ႇၸႂ်လႄႈ ပဵၼ်ၵူၼ်းၵေႃႉတီႈဢၼ်ယူႇႁိမ်းၶၢင်ႈၶဝ်တႃႇသေႇ ၸိူင်ႉၼင်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶဝ်တေလိူၵ်ႈႁဵတ်းၵၢၼ်မဵဝ်းတီႈဢၼ် တႅၼ်းတီႈတေလႆႈယူႇၵေႃႉလဵဝ်ၼႆႉ မၢင်ပွၵ်ႈၶဝ်တေဢမ်ႇလိူၵ်ႈၶႃႈ။ ၵူၼ်းမဵဝ်းၼႆႉ ၶဝ်တေလိူၵ်ႈႁဵတ်းၵၢၼ်မဵဝ်းတီႈဢၼ် လႆႈယူႇၸွမ်းၵူၼ်းၼမ် လႆႈယူႇၸွမ်းဢူၺ်းၵေႃႉမိတ်ႉသူၺ်ႇၼမ်ၼမ် ႁဵတ်းတွၼ်ႈတႃႇငိုၼ်းတႄႉၸႂ်ႈၶႃႈဢေႃႈ။ တႄႇဝႃႈ ဢိင်ၼိူဝ်ၸၢတ်ႈပၢၼ်ၶဝ် ၶႂ်ႈလႆႈၽိူမ်ႉတိူမ်းထႅင်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ မိူၼ်ၵၼ်ၶႃႈ ပိုၼ်ၽႄႈၵုသူဝ်ႇ တိုဝ်ႉတၢင်းလႄႈ ဢမူၺ်ႇ မၢင်ၵေႃႉ ယွၼ်ႉပိူဝ်ႈသင်လႄႈ တွၼ်ႈတႃႇငိုၼ်းယႂ်ႇယႂ်ႇ ၵူၺ်းၵႃႈဝႃႈ ၶဝ်ၵေႃႈယင်းၶႂ်ႈလႆႈလွင်ႈၸိူဝ်းၼႆႉ ၽိူမ်ႉတိူမ်း။ ပေႃးၸိူင်ႉၼၼ်ၼႆ ပွင်ႇဝႃႈ မိူဝ်ႈၽွင်းယၢမ်းႁဝ်းၶႃႈ ပၼ်တိုဝ်ႉတၢင်းၵူၼ်း လိုမ်းၸႂ်ၵေႃႈ ပၼ်တိုဝ်ႉတၢင်းတူဝ်ၸဝ်ႈၵဝ်ႇၵေႃႈလီဢေႃႈၶႃႈ။ ႁဝ်းတွင်ႈႁူႉဝႃႈ ႁဝ်းႁဵတ်းတွၼ်ႈတႃႇငိုၼ်းတႄႉၸႂ်ႈ တႄႇဝႃႈ ႁဝ်းတေလႆႈၽိူမ်ႉဢီႈသင်ၽွင်ႈ။ ၵူၼ်းမၢင်ၵေႃႉ ႁဝ်းၵႂႃႇပၼ်တိုဝ်ႉတၢင်းၶဝ် လၢတ်ႈလွင်ႈငိုၼ်းယၢင်ႇလဵဝ်ၵူၺ်းၼႆၼႆ တႄႇဝႃႈ ၶဝ်ၶႂ်ႈလႆႈၽိူမ်ႉတိူမ်းထႅင်ႈလၢႆလၢႆလွင်ႈ။ ငိုၼ်းၵူၺ်းၸင်ႇၶဝ်တေပိုတ်ႇၸႂ်ၶႃႈႁိုဝ်။ ငိုၼ်းၵူၺ်းၸင်ႇၶဝ်တေပိုတ်ႇၸႂ်ၶႃႈ။ မၢင်ၵေႃႉတေဝႃႈ ငိုၼ်း ဢူဝ်း ႁဝ်းႁႃလႆႈၼမ်ယဝ်ႉ ၵူၺ်းၵႃႈဝႃႈ လၢႆလၢႆလွင်ႈၶႃႈဢေႃႈ။ ဢူဝ်ႇၶေႇ သုၼ်ႇၼမ်ၶႃႈၼေႃႈ တူၺ်းၶႃႈ။ ပေႃးဝႃႈၼႂ်းၵၢၼ်မဵဝ်းတီႈဢၼ်လႆႈႁဵတ်းၼၵ်းႁဵတ်းၼႃ ဝူၼ်ႉဝႃႈၸင်ႇၶဝ်တေမီးၶၢဝ်းယၢမ်းၶႃႈႁႃႉ။ ဝူၼ်ႉဝႃႈၸင်ႇပၢႆးယူႇလီၶဝ်တေၶႅမ်ႉၶႃႈ။ ဝူၼ်ႉဝႃႈပၢႆးဝူၼ်ႉၶဝ်ၸိူဝ်းၼႆႉ လူးၸင်ႇတေၶိုၼ်ႈယႂ်ႇၶႃႈႁိုဝ်။ တိုဝ်ႉတၢင်းလၢႆလၢႆလွင်ႈၼႆႉ ဝူၼ်ႉဝႃႈၸင်ႇၶဝ်ၶၢတ်ႇလိူဝ်ၶႃႈ။ ၵူၺ်းၵႃႈဝႃႈ ၵူႈၵၢၼ်မဵဝ်းၼႆႉၼႆႉ ဢၼ်ႁဵတ်းယူႇယၢင်ႇလဵဝ် ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈငိုၼ်းယၢင်ႇလဵဝ်ၵူၺ်းၶႃႈ။ ပေႃးပဵၼ်ဢၼ်ၼႆႉၶႃႈလူး ပိုတ်ႇလၢၼ်ႉပိုတ်ႇသႅင်ႇသုၼ်ႇတူဝ် ငိုၼ်းၸင်ႇလႆႈၶႃႈ။ ၶၢဝ်းယၢမ်း ဢၢတ်ႈၸႃႇဢမ်ႇလူဝ်ႇလႆႈၺႃးပိူၼ်ႈမႃးၸႂ်ႉ ၸင်ႇၸႂ်ႈႁိုဝ် လႆႈၸႂ်ႉတူဝ်ၸဝ်ႈၵဝ်ႇ။ တႄႇဝႃႈ ႁႂ်ႈဝႃႈလႆႈ passive income ႁႃႉၼႆႉ ၶႃႈဢမ်ႇလႆႈမၢႆထိုင်ၶႃႈၼေႃႈ။ တႄႇဝႃႈ ၶႂ်ႈလၢတ်ႈဝႃႈ ၶဝ်မီးသုၼ်ႇၶၢဝ်းယၢမ်းၸႂ်ႉတူဝ်ၸဝ်ႈၵဝ်ႇ လူၺ်ႈတူဝ်ၶဝ် ဢမ်ႇၸႂ်ႈဝႃႈ ႁႂ်ႈပိူၼ်ႈမႃးတႅၵ်ႇတတ်းမၵ်းမၼ်ႈပၼ်ၶဝ် ၸိူင်ႉၼၼ်ၼႆၶႃႈၼေႃႈ။ တေလႆႈ သုၼ်ႇၼမ် ပၢႆးယူႇလီ ပၢႆးဝူၼ်ႉ ဢူၺ်းၵေႃႉလီ ပိုၼ်ၽႄႈၵုသူဝ်ႇ တိုဝ်ႉတၢင်းလႄႈ ၸိူဝ်းၼႆႉ မီးတိုဝ်ႉတၢင်းလႆႈယူႇၶႃႈ။ တႄႇဢၢတ်ႈၸႃႇတေ ၸင်ႇၸႂ်ႈၶႃႈႁိုဝ် ၸင်ႇၸႂ်ႈၶႃႈ။ ဢူဝ်ႇၶေႇ ထႅင်ႈမဵဝ်းၶႃႈ။ ၶုၼ်မေႃ တီႈတႄႉၵေႃႈ ႁဵတ်းတွၼ်ႈတႃႇဢီႈသင်ၵူၺ်းၵွၼ်ႇၶႃႈ။ ငိုၼ်းၵူၺ်းၵွၼ်ႇ။ ၵူၺ်းၵႃႈဝႃႈ တီႈလိူဝ် ၶဝ်ၸင်ႇဝူၼ်ႉဝႃႈ ၶဝ်ၶႂ်ႈလႆႈၽိူမ်ႉၶႃႈႁႃႉ။ ၶၢဝ်းယၢမ်းၸင်ႇၶဝ်တေၶႂ်ႈမီးၶႃႈႁႃႉ။ တင်းတင်းတီႈႁဵတ်းတွၼ်ႈတႃႇငိုၼ်း ပဵၼ်သင်လႄႈ ၶဝ်လိူၵ်ႈပဵၼ်ၶုၼ်မေႃဢႃႈ။ မီးၼႃႈမီးတႃႁႃႉ။ ဢမ်ႇႁူႉၽၢႆႇပႃးယူႇလီႁႃႉ။ သူၼ်ႇၼမ်ၵူၼ်းတီႈမီးပဝ်ႉမၢႆ ၶႂ်ႈပဵၼ်ၶုၼ်မေႃၼႆႉ မၢင်ၵေႃႉၼႆႉ ႁၼ်ပိူၼ်ႈတုၵ်ႉၶ ႁၼ်ပိူၼ်ႈယၢပ်ႇ ႁၼ်ပိူၼ်ႈပဵၼ်တၢင်းပဵၼ်ႁေၵေႃႈတၢႆ ႁၼ်ပိူၼ်ႈတၢႆယွၼ်ႉပိူဝ်ႈတၢင်းပဵၼ်ၼၼ်ႉတၢင်းပဵၼ်ၼႆႉ ႁၼ်ပိူၼ်ႈ လိုမ်းၸႂ်ၵေႃႈ ၵူၼ်းၼႂ်းၼႃႈႁိူၼ်းတူဝ်ၸဝ်ႈၵဝ်ႇ လႆႈတၢႆၵႂႃႇ ယွၼ်ႉပိူဝ်ႈယေႃးၵႃႇ ဢၼ်လႂ်သေဢၼ်ၼိုင်ႈ ယူတ်းယႃဢမ်ႇလႆႈၼႆ ၶဝ်တေတင်ႈပဝ်ႉမၢႆဝႃႈ ၵဝ်တွင်ႈပဵၼ်မေႃ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈၶဝ်ၵျိူၵ်ႈပၢႆးယူႇလီ ၸွင်ႇၸႂ်ႈဢမ်ႇၸႂ်ႈၶႃႈႁိုဝ်။ ယွၼ်ႉပိူဝ်ႈၸိူင်ႉၼၼ်ၼႆ ငိုၼ်းဢၼ်လဵဝ် ပိုတ်ႇၸႂ်ၵူၼ်းလႆႈသေတႃႉ ႁဝ်းၶႃႈလူဝ်ႇလႆႈႁူႉဝႃႈ ႁိူၺ်း ၵူၼ်းမၢင်ၵေႃႉၼႆႉ တင်းတင်းတီႈၶဝ်ႁဵတ်းတွၼ်ႈတႃႇငိုၼ်းသေတႃႉၵေႃႈ ၵူၺ်းၵႃႈဝႃႈ ၶဝ်ၵေႃႈယင်းလိူၵ်ႈလၢႆလၢႆလွင်ႈ တီႈၶဝ်ၶႂ်ႈလႆႈၶႂ်ႈပဵၼ် တီႈၼႂ်းၸၢတ်ႈပၢၼ်ၶွင်ၶဝ်မိူၼ်ၵၼ်။ ဢူဝ်ႇၶေႇ မိူၼ်ၵၼ်ၶႃႈ မေႃသွၼ် မေႃသွၼ် ၶူးသွၼ်ၵေႃႈ ႁဵတ်းတွၼ်ႈတႃႇဢီႈသင်ၶႃႈ။ ၵူၺ်းၵႃႈဝႃႈ ၶဝ်ၵေႃႈၶႂ်ႈပဵၼ်ၵူၼ်းတီႈဢၼ်သိုပ်ႇသွၼ်တေႃႇ သိုပ်ႇမႅင်ႇတေႃႇ ၸွင်ႇၸႂ်ႈဢမ်ႇၸႂ်ႈၶႃႈႁိုဝ်။ လၢႆလၢႆလွင်ႈတီႈၶဝ်ၶႂ်ႈမီးၵေႃႈ ယင်းမီးတင်းၼမ်။ ယဝ်ႉၵေႃႈမိူၼ်ၵၼ်ၶႃႈ ၵူၼ်းတီႈဢၼ်ပိုတ်ႇသႅင်ႇၵႅတ်ႉၶူၼ်ႁူဝ် ၸိူဝ်းၼႆႉ ၶဝ်ၵေႃႈႁဵတ်းတွၼ်ႈတႃႇဢီႈသင်ၶႃႈ။ ပေႃးဝႃႈတီႈၼႂ်း ၵူၼ်းတီႈပိုတ်ႇသႅင်ႇၵႅတ်ႉၶူၼ်ႁူဝ်ၼႆႉ မၼ်းတေမီးၵၢၼ်သုၼ်ႇတူဝ်လၢႆမဵဝ်းၶႃႈၼေႃႈ။ ဢမ်ႇဝႃႈတေပဵၼ် ပိုတ်ႇလၢၼ်ႉတႅင်ႇၼႃႈ ပိုတ်ႇလၢၼ်ႉယဵပ်ႉၶူဝ်းၶၢႆ လႅဝ်းတႄႇၼၼ်ႉၼႃႇၼေႃႈ။ မၼ်းတေပဵၼ်ၵၢၼ်မဵဝ်းတီႈၶဝ်ႁဵတ်း ၵျိူၵ်ႈႁဵတ်း ဢၼ်ၼႆႉၼႆႉၵေႃႈ မၼ်းၵေႃႈပဵၼ်လွင်ႈတၢင်းဢၼ်ၼိုင်ႈၶွင်ၶဝ်။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ လူဝ်ႇငိုၼ်းတီႈလိူဝ်ၶဝ်ၵေႃႈ ယင်းလူဝ်ႇယူႇမိူၼ်ၵၼ်။ ပေႃးႁဝ်းပိုတ်ႇၸႂ်လူၺ်ႈငိုၼ်းဢၼ်လဵဝ်ၵူၺ်း ပေႃးၼႆၸိုင် မၢင်ပွၵ်ႈမႃး ဢၢတ်ႇၸႃႇၵူၼ်းႁဝ်းၶႃႈ တေဢမ်ႇယွမ်းႁပ်ႉလႆႈ။ တႄႇပေႃးဝႃႈႁဝ်းမီးလၢႆလၢႆလွင်ႈလႄႈ ပိုတ်ႇၸႂ် ဝူၼ်ႉဝႃႈ ၵူၼ်းႁဝ်းၸင်ႇတေယွမ်းႁပ်ႉၶႃႈႁိုဝ်။ ၵူႈၵေႃႉလူး ဝၼ်းမိူဝ်ႈၼႆႉ တီႈဢၼ်ၶဝ်ႈမႃးၼႂ်း သၵ်ႉသႅတ်ႉမေႃးၼႆႉ ဢမ်ႇၸႂ်ႈယွၼ်ႉပိူဝ်ႈငိုၼ်းဢၼ်လဵဝ်ၵူၺ်း။ ၵူၺ်းၵႃႈဝႃႈ ၶႂ်ႈလႆႈလၢႆလၢႆၸိူဝ်ႉလၢႆလၢႆလွင်ႈ တီႈပဵၼ်သုၼ်ႇတူဝ်ၸဝ်ႈၵဝ်ႇ ၵျိူၵ်ႈလႄႈ ၶဝ်ႈမႃး ၸင်ႇမီးၶႃႈ။ ၸင်ႇမီးၶႃႈႁိုဝ်။ မီးၶႃႈႁိုဝ်။ ပေႃးမီးၼႆ တႅမ်ႈမႃးလႆႈၶႃႈၼေႃႈ ဝႃႈပဵၼ်ဢီႈသင်။ ၼႂ်းလၢႆႉသူတ်းၵေႃႈ တႅမ်ႈမႃးလႆႈၶႃႈၼေႃႈ။ ၼႂ်းဝေႃးႁူမ်းပရေႃးၵျႅၵ်ႉၵေႃႈ တႅမ်ႈမႃးလႆႈၶႃႈ။ တီႈၼႂ်းဢၼ်ႁဝ်းလိူၵ်ႈမႃး ၼႂ်းၶူင်းၵၢၼ်သမ်ႇမေႃးၼႆႉၼႆ လိူဝ်သေငိုၼ်းယဝ်ႉ ၵျိူၵ်ႈဢၼ်လႂ်ၽွင်ႈ တႅမ်ႈလူင်းလႆႈၶႃႈ။ ယဝ်ႉ လႆႈယဝ်ႉၶႃႈႁႃႉ တီႈႁဝ်းၶႂ်ႈလႆႈၼၼ်ႉ မိူၼ်ၼင်ႇၸႂ်ယဝ်ႉႁႃႉ ၵျိူၵ်ႈၼင်ႇၸႂ်ယဝ်ႉၼႄႇ။ ၶၢဝ်းယၢမ်း ပိူင်ႇယဝ်ႉႁႃႉ ၼႄႉၼွၼ်းယဝ်ႉႁႃႉ ပၢႆးယူႇလီတူဝ်ၸဝ်ႈၵဝ်ႇ ၸင်ႇပႃးလႆႈႁိုဝ်။ ပၢႆးႁူႉပၢႆးဝူၼ်ႉ ဢူၺ်းၵေႃႉလီ ပိုၼ်ၽႄႈၵုသူဝ်ႇ တိုဝ်ႉတၢင်းလႄႈ ဢမူၺ်ႇ ၼႄႉၼွၼ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းတီႈဢၼ်ပဵၼ်ၽူႈလူင်းတိုၼ်းမႂ်ႇမႂ်ႇ တီႈၶဝ်ႈမႃးတီႈၼႂ်းလၢႆႉသူတ်း မၢင်ၵေႃႉတိုၵ်ႉတေၵႂၢင်ႈၵႂၢင်ႈၶႃႈၼေႃႈ။ တႄႇဝႃႈ ဢမ်ႇပဵၼ်သင်ၶႃႈ။ ၸိူဝ်းတီႈဢၼ်ၵဝ်ႇတႄႉၵေႃႈ ၸိူဝ်းတီႈဢၼ်ၽူႈလူင်းတိုၼ်း ႁိုဝ် ၽူႈလႆႈၸၼ်ႉလႆႈငိုၼ်းတႄႉ တေတိူဝ်းပွင်ႇၸႂ်ၸုတ်ႈၼႆႉၶႃႈၼေႃႈ။ ၵူၺ်းဢမ်ႇပဵၼ်သင် တွၼ်ႈလင်မၼ်းမႃး တေသပ်းလႅင်းၵႂႃႇၵမ်းၶၼ်ႈတွၼ်ႈၶႃႈၼေႃႈ။ တႄႇဝႃႈ တႅမ်ႈမၢႆမႃးလႆႈၶႃႈ။ ၽူႈလူင်းတိုၼ်းမႂ်ႇမႂ်ႇ တီႈဢၼ်ၶဝ်ႈမႃးလဵပ်ႈႁဵၼ်းဝၼ်းမိူဝ်ႈၼႆႉၼႆႉ တႅမ်ႈမၢႆမႃးလႆႈ။ လိူဝ်သေငိုၼ်းယဝ်ႉ တီႈၼႂ်း သၵ်ႉသႅတ်ႉမေႃးၼႆႉၼႆႉ ၵူႈၵေႃႉၵျိူၵ်ႈသင်ၽွင်ႈ ၶႂ်ႈလႆႈဢီႈသင်ၽွင်ႈ ၵူႈၵေႃႉတီႈၼင်ႈဝႆႉၵေႃႈ ဝူၼ်ႉလႆႈ ယဝ်ႉၵေႃႈတႅမ်ႈလႆႈၶႃႈ။ ပေႃးယဝ်ႉ ႁဝ်းၶႃႈမႃးၸႅတ်ႈထတ်းတူၺ်းၸႂ်ႁဝ်း ဝႃႈ တီႈဢၼ်ႁဝ်းၶႂ်ႈလႆႈၼၼ်ႉ ဝူၼ်ႉဝႃႈ ၸင်ႇမၼ်းတေပဵၼ်မႃးလွင်ႈတႄႉႁႃႉ၊ ၸင်ႇယိုမ်ႇဝႃႈတေလႆႈလွင်ႈတႄႉ။ မီးၽႂ်ၽွင်ႈၶႃႈ တီႈဢၼ်ဝႃႈ ၼမ်လိူဝ်သေငိုၼ်း ၸင်ႇမီးၶႃႈႁိုဝ်။ တီႈဢၼ်ၶႂ်ႈလႆႈၼမ်လိူဝ်သေငိုၼ်း ၼႂ်းလွင်ႈႁၢင်ႈလီပႅတ်ႇၶေႃႈ ဢမ်ႇၸႂ်ႈၶႄႈငိုၼ်းဢၼ်လဵဝ်ၵူၺ်း ၼမ်လိူဝ်သေငိုၼ်းၼႆ ၸင်ႇမီးၶႃႈႁိုဝ်။ ယုၵ်ႉမိုဝ်းတူၺ်းလႆႈၶႃႈၼေႃႈ၊ ယုၵ်ႉမိုဝ်းတူၺ်းလႆႈၶႃႈ၊ ယုၵ်ႉမိုဝ်းတူၺ်းလႆႈၶႃႈ။ ဢူဝ်ႇၶေႇ ၶိုဝ်းတွၼ်းပဵၼ်ၸႂ် ယွၼ်းသဵင်တူပ်းမိုဝ်းလင်လင်ၶႃႈ။ တီႈၼႂ်းလၢႆႉသူတ်းၵေႃႈ မိူၼ်ၵၼ်ၶႃႈၼေႃႈ၊ တႅမ်ႈမႃးလႆႈၶႃႈ။ မႃးလပ်းတႃဝူၼ်ႉတူၺ်းၵမ်းၼိုင်ႈ။ လိူဝ်သေငိုၼ်းယဝ်ႉ တီႈႁဝ်းတႅမ်ႈလူင်းၶႃႈၼေႃႈ၊ တီႈၵူႈၵေႃႉတႅမ်ႈလူင်းမိူဝ်ႈၵႆႈၼၼ်ႉ ဝူၼ်ႉဝႃႈ မိူဝ်ႈၼႆႉလႆႈႁိုဝ် ပႆႇလႆႈဝႆႉၵွၼ်ႇ။ ၵူၺ်းဝႃႈ ဝူၼ်ႉဝႃႈ ဢၼႃႇၵၢတ်ႈဝၼ်းမိူဝ်းၼႃႈ ၸင်ႇယုမ်ႇႁိုဝ်ဝႃႈ တူဝ်ၸဝ်ႈၵဝ်ႇတေလႆႈၼႄႉၼွၼ်း။ ယုမ်ႇၵႃႈႁိုဝ်ၶႃႈ။ ၽႂ်ယုမ်ႇၼႃႇ 100% ယုၵ်ႉမိုဝ်းတူၺ်းထႅင်ႈၵမ်းၶႃႈ။ ဢူဝ်းႁူဝ်း ၼမ်ပေၸႂ် ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ ယွၼ်းသဵင်တူပ်းမိုဝ်းလင် တီႈၼႂ်းလၢႆႉသူတ်းၶႃႈ လူး ယုမ်ႇယမ်မွၵ်ႈၵႃႈႁိုဝ်ၶႃႈ။ တႄႉ တူပ်းမိုဝ်းတေႃႇၼႃႈတူဝ်ၸဝ်ႈၵဝ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈသင်ၼႃႇၼႆ ၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ် တီႈၼႂ်းၸၢတ်ႈပၢၼ်ၶွင်ႁဝ်းၼႆႉၼႆ မၼ်းတွင်ႈလႆႈမႃးၸၢၵ်ႇတီႈလွင်ႈယုမ်ႇယမ်ဢွၼ်တၢင်းၶႃႈ။ ၸင်ႇယွမ်းႁပ်ႉလႆႈၶႃႈႁႃႉ။ ၸင်ႇဝူၼ်ႉဝႃႈမၼ်းမႅၼ်ႈႁႃႉ။ ပေႃးဢမ်ႇယုမ်ႇ ႁဝ်းမႃးၸၢမ်းဝူၼ်ႉတူၺ်းၸွမ်းၵၼ်ၶႃႈၼေႃႈ။ ဝူၼ်ႉဝႃႈ ၸင်ႇၵူႈၵေႃႉယၢမ်ႈႁၼ်ၶိူင်ႈဝိၼ်ႁိုဝ်။ ယၢမ်ႈႁၼ်ၼေႃႈ ၶိူင်ႈဝိၼ်။ တႄႇဝႃႈ ၶိူင်ႈဝိၼ်ၼႆႉ ယူႇယူႇယဝ်ႉၵေႃႈ မၼ်းၵေႃႈပဵၼ်ပုတ်းလဵၵ်းလူင် ႁႂ်ႈၵေႃႈၵႂႃႇဝိၼ်ၼိူဝ်ၾႃႉၶႃႈႁႃႉ။ ယွၼ်ႉပိူဝ်ႈမၼ်းဝိၼ်မႃးယဝ်ႉ ႁႂ်ႈၵူၼ်းႁဝ်းၸင်ႇၵွႆႈယုမ်ႇယမ်ဝႃႈ မၼ်းဝိၼ်လႆႈႁႃႉ။ သုၼ်ႇၸိူဝ်းႁဝ်းတႄႉ ဢၢပ်ႈပဵၼ်လႆႈၼႃႇ၊ ယွၼ်ႉပိူဝ်ႈႁဝ်းႁၼ်ဝိၼ်ယဝ်ႉ ႁႂ်ႈႁဝ်းၵွႆႈယုမ်ႇဝႃႈဝိၼ်လႆႈ။ တႄႇဝႃႈ ၵူၼ်းတီႈႁဵတ်းဢွၵ်ႇၶိူင်ႈဝိၼ်ၼၼ်ႉၼႃႇ မၼ်းႁၼ်လဵၵ်းမိၼ်ၼိူဝ်ၽႃႉလႄႈ မၼ်းဝူၼ်ႉဝႃႈ လဵၵ်းတေမိၼ်ၼိူဝ်ၽႃႉလႆႈၼႆ မၼ်းႁၼ်ယဝ်ႉႁႂ်ႈမၼ်းၸင်ႇၵွႆႈယုမ်ႇၶႃႈ၊ လိုပ်ႈသေၵေႃႈ မၼ်းယုမ်ႇယဝ်ႉႁႂ်ႈမၼ်းၸင်ႇၵွႆႈသၢင်ႈၶိုၼ်ႈမႃးၶႃႈႁႃႉ။ ၼၼ်ႉၼေႃႈၶႃႈ။ ၵူၺ်းၵႃႈဝႃႈ မိူဝ်ႈၽွင်းယၢမ်းမၼ်းလၢတ်ႈဝႃႈ ၵဝ်တေႁဵတ်းလဵၵ်းလူင်ႁႂ်ႈၵေႃႈမိၼ်ၼိူဝ်ၽႃႉၼႆၼႆႉ ဝူၼ်ႉဝႃႈ ၵူၼ်းတင်းၼမ်တေယွမ်းႁပ်ႉဢေႃႈၶႃႈ။ ဝူၼ်ႉဝႃႈ ၵူၼ်းတင်းၼမ်တေၶႂ်ႈ ၸႂ်ႈႁႃႉၼႆ ၶဝ်တေဢမ်ႇဝႃႈၸိူင်ႉၼႆၶႃႈႁႃႉ။ ယွင်ႇဢဝ်ယူႇ လဵၵ်းလူင်ဝႃႈ တေၵႂႃႇမိၼ်ၼိူဝ်ၽႃႉ ၵူၼ်းတီႈထၢင်ႇပိူင်ၸင်ႇမီးၶႃႈႁိုဝ်။ ယွၼ်ႉပိူဝ်ႈၸိူင်ႉၼၼ်ၼႆၼႆ တီႈၵူႈၵေႃႉတႅမ်ႈလူင်းမိူဝ်ႈၵႆႈၶႃႈၼေႃႈ၊ တီႈၵူႈၵေႃႉတႅမ်ႈလူင်းမိူဝ်ႈၵႆႈ တီႈၵူႈၵေႃႉၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉ မၢင်ပွၵ်ႈ ပေႃးၵႂႃႇၸၢမ်းလၢတ်ႈၼႄပိူၼ်ႈ ပိူၼ်ႈတေဝႃႈႁိုဝ်၊ ယွင်ႇဢဝ်ယူႇ ဢမ်ႇပဵၼ်လႆႈလူး။ ပေႃးဝႃႈမၼ်းမီးၸိူင်ႉၼႆ ၸင်ႇႁဝ်းတေၸႂ်တူၵ်းၶႃႈ၊ ၸင်ႇတေၸႂ်တူၵ်းၶႃႈ။ ယႃႇပေၸႂ်တူၵ်းၶႃႈ။ ယူႇတီႈလွင်ႈယုမ်ႇယမ်ၼႆႉၶႃႈ။ ပေႃးယုမ်ႇယမ်ဝႃႈမၼ်းပဵၼ်လႆႈ တေႃႈၼင်ႇၶိူင်ႈဝိၼ်ၼႃႇ ပုတ်းလဵၵ်းယင်းမိၼ်လႆႈၼိူဝ်ၽႃႉ ၵွပ်ႈၼင်ႇ ၸိူဝ်းၼႆႉၵူၺ်း ပဵၼ်သင်ၼႆ ႁဝ်းတေဢမ်ႇသၢင်ႈမႃးလႆႈဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဝၼ်းမိူဝ်ႈၼႆႉ ပႆႇမီးၶၢဝ်းယၢမ်းၼင်ႇၸႂ်ႁႃႉ ၽႂ်ဝႃႈႁဝ်းတေဢမ်ႇႁဵတ်းလႆႈၶႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပၢႆးယူႇလီတူဝ်ႁဝ်းလႄႈ ပၢႆးယူႇလီၵူၼ်းၼႂ်းၼႃႈႁိူၼ်းႁဝ်း ပႆႇမိူၼ်ၼင်ႇၸႂ်ႁႃႉ ၽႂ်လၢတ်ႈဝႃႈတေဢမ်ႇမိူၼ်ၼင်ႇၸႂ်မႃးလႆႈၶႃႈ။ ပဵၼ်မႃးလႆႈၶႃႈဢေႃႈ ပေႃးဝႃႈႁဝ်းၶႃႈယုမ်ႇယမ် ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ပၢႆးႁူႉပၢႆးဝူၼ်ႉ ဝၼ်းမိူဝ်ႈၼႆႉ ပၢႆးႁူႉႁဝ်းဢၢတ်ႈၸႃႇတေဢေႇ ပၢႆးဝူၼ်ႉႁဝ်းဢၢတ်ႈၸႃႇတေၵႅပ်ႈ တႅမ်ႇ တႄႉၽႂ်လၢတ်ႈဝႃႈ ႁဝ်းတေမိူၼ်ၼႆတႃႇသေႇၶႃႈ။ ႁဝ်းၵေႃႈမီးပၢႆးႁူႉလႆႈၼမ်လိူဝ်သေၼႆႉ လဵပ်ႈႁဵၼ်းၽိူမ်ႉလႆႈၶႃႈႁႃႉ။ ပၢႆးဝူၼ်ႉႁဝ်းၶႃႈ ၶႂၢၵ်ႈၵႂၢင်ႈ ႁႂ်ႈမၼ်းၸၼ်ႉသုင် ႁႂ်ႈမၼ်းဝူၼ်ႉလႆႈလၢႆလၢႆလွင်ႈ လၢႆလၢႆမဵဝ်း ၶိုၼ်ႈမႃးလႆႈ တိုၼ်းပဵၼ်လႆႈၼႄႉၼွၼ်း ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ဢူၺ်းၵေႃႉမႂ်ႇသူၺ်ႇလီ ဝၼ်းမိူဝ်ႈၼႆႉ ၵႂႃႇတၢင်းလႂ်ပိူၼ်ႈၸင်း ဝၼ်းမိူဝ်ႈၼႆႉ ၵႂႃႇတၢင်းလႂ်ပိူၼ်ႈၵျိူၵ်ႈ ၶႂ်ႈၵႂႃႇဢဵၼ်ၵေႃႉၽႂ်ၵေႃႈ ပိူၼ်ႈၶႂ်ႈယၵ်ႉတူၺ်းၼႆသေတႃႉ ယုမ်ႇယမ်ႁႃႉဝႃႈ ဝၼ်းၼိုင်ႈ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈဢၼ်သၢင်ႈပၼ်ၵႃႈၶၼ်ပိူၼ်ႈလႆႈၼႆၼႆ မီးၵူၼ်းၸင်းၵေႃႈ တိုၼ်းမီးၵူၼ်းႁၵ်ႉၸင်ႇယုမ်ႇၶႃႈႁိုဝ်။ ၼႄႉၼွၼ်းၶႃႈ။ ပိုၼ်ၽႄႈဢၵုသူဝ်ႇ ပေႃးတူဝ်ၸဝ်ႈၵဝ်ႇမီး ပေႃးတူဝ်ၸဝ်ႈၵဝ်ႇႁဵတ်းပဵၼ်ယဝ်ႉ သိုပ်ႇပိုၼ်ၽႄႈဢမ်ႇလႆႈၶႃႈႁႃႉ။ တိုဝ်ႉတၢင်းလႄႈ ၵူၼ်းၸိူဝ်းတီႈဢၼ်ႁဵတ်းၵႂႃႇဢွၼ်တၢင်းႁဝ်းဢႃႉ ၶဝ်ယင်းလႆႈလႄႈ ႁဝ်းဢမ်ႇလႆႈ ပဵၼ်လႆႈႁႃႉ။ မၼ်းယူႇတီႈလွင်ႈတၢင်းယုမ်ႇယမ်ၶွင်ၵူႈၵေႃႉၵမ်းသိုဝ်ႈၶႃႈ။ ၼႄႉၼွၼ်း လိုၼ်းသုတ်းမႃး ၵူႈၸိူဝ်ႉၵူႈလွင်ႈတၢင်းမူတ်းၼႆႉ သူင်ႇတေႃႇပဵၼ်ဢမူၺ်ႇ တေႃႇလုၵ်ႈတေႃႇလၢၼ် တေႃႇလိၼ်တေႃႇလွၼ်လႆႈၵမ်းသိုဝ်ႈၶႃႈဢေႃႈ။ ဢူဝ်ႇၶေႇ ၵႂႃႇထႅင်ႈဢၼ်ၶႃႈၼေႃႈ။ ၸိူဝ်းၼႆႉၼႆႉၼႆႉ ႁဝ်းပွင်ႇၸႂ်ၵၼ်ဝႆႉၶၢဝ်းၼႃႇ။ ႁဝ်းမႃးတူၺ်းလၢႆးလဢဵတ်ႇၶႃႈ ႁူဝ်ယွႆႈၶႃႈၼေႃႈ။ သိုဝ်ႉၼိုင်ႈဢၼ်လႆႈၼိုင်ႈဢၼ်လႄႈ သိုဝ်ႉၼိုင်ႈဢၼ်ထႅမ်သၢမ်လွင်ႈ ပိူင်တႅၵ်ႈ။ ၶိုဝ်းဝၼ်းမိူဝ်ႈၼႆႉ တေမႃးသွၼ်ႁႂ်ႈၵူႈၵေႃႉ ၸႂ်ႉတိုဝ်းလွင်ႈႁၢင်ႈလီပႅတ်ႇၶေႃႈ ႁႂ်ႈဢဝ်ၵေႃႈ ပၼ်တိုဝ်ႉတၢင်းတူဝ်ၸဝ်ႈၵဝ်ႇ လႄႈ ပၼ်တိုဝ်ႉတၢင်းၵူၼ်းတင်းၼမ်ၶႃႈၼေႃႈ။ မႃးၸႂ်ႉတိုဝ်းလွင်ႈႁၢင်ႈလီပႅတ်ႇၶေႃႈ ႁႂ်ႈဢဝ်ၵေႃႈ သပွၼ်ႇသိူဝ်ႇတူဝ်ၸဝ်ႈၵဝ်ႇ လႄႈ သပွၼ်ႇသိူဝ်ႇၵူၼ်းတင်းၼမ်ၶႃႈ။ ဢူဝ်ႇၶေႇ တႄႇၵၼ်ၼႆဢေႃႈၶႃႈၼေႃႈ။ ဢူဝ်ႇၶေႇ တႄႇၵၼ်ၼႆဢေႃႈ။ ၵေႃႈၼႆ ႁဝ်းၶႃႈမႃးတူၺ်းဝႃႈ ပုင်ႇၸၢမ်ႇတႅင် ပေႃးႁဝ်းၶႃႈၵႂႃႇတီႈၼႂ်းလၢၼ်ႉ ႁိုဝ်ၵႂႃႇတီႈၼႂ်းသႅင်ႇ ႁဝ်းၵႂႃႇသိုဝ်ႉၼမ်ႉမၼ်း ပိူၼ်ႈထႅမ်တင်းၵိူဝ်ႁႄႉ ၽၵ်းမီႇႁႄႉ မၢၵ်ႇၶိူဝ်သူမ်ႈႁႄႉၼႆ ၸင်ႇတေၶႂ်ႈလႆႈၶႃႈႁိုဝ်၊ ၸင်ႇတေၶႂ်ႈဢဝ်ၶႃႈ။ ၵေႃႈသိုဝ်ႉၼမ်ႉမၼ်းမႃးယၢင်ႇၼႆ ႁဝ်းၵေႃႈလူဝ်ႇမႃးႁဵတ်းၶဝ်ႈႁဵတ်းၽၵ်းၵူၺ်းၼႃႇၼေႃႈ။ ပေႃးပိူၼ်ႈၽိူမ်ႉပၼ်ၵေႃႈဢဝ်ၶႃႈဢေႃႈ၊ ၸွင်ႇၸႂ်ႈဢမ်ႇၸႂ်ႈၶႃႈႁႃႉ။ ပေႃးႁဝ်းၵႂႃႇသိုဝ်ႉသႅပ်ႇပျႃႇၽွင် တွၼ်ႈတႃႇတေမႃးသၵ်ႉၶူဝ်းဢႃႉ တႄႇဝႃႈ ပေႃးပိူၼ်ႈထႅမ်ပၼ်ပႃး ပလႃႉထႄႉ ဢၼ်ႁွမ်ၶူဝ်းဝႃႈ ၸိူဝ်းၼႆႉ ၸင်ႇတေဢဝ်ၶႃႈႁိုဝ်။ ဢၢင်ႇသၵ်ႉၶူဝ်းဝႃႈ ၸိူဝ်းၼႆႉ ၸင်ႇတေဢဝ်ၶႃႈႁိုဝ်။ ၼႄႉၼွၼ်းၶႃႈ။ ပေႃးသိုဝ်ႉၼိုင်ႈဢၼ် ထႅမ်သၢမ်လွင်ႈ တိုၼ်းဢဝ်ၼႄႉၼွၼ်း။ ဝၼ်းမိူဝ်ႈၼႆႉ သၵ်ႉသႅတ်ႉမေႃး တီႈႁဝ်းၶႃႈၶႂ်ႈလႆႈယူႇတီႈသုတ်း ၶႄႈဢၼ်လဵဝ် ၶိုဝ်းငိုၼ်း။ တႄႇဝႃႈ ထႅမ်ထႅင်ႈၸဵတ်းမဵဝ်း ၸင်ႇတေဢဝ်ၶႃႈႁိုဝ်။ ဢမ်ႇၶႂ်ႈလႆႈတင်းၸဵတ်းမဵဝ်းၵေႃႈ ဢမ်ႇပဵၼ်သင်ၶႃႈ။ ၵျိူၵ်ႈဢၼ်လႂ်ၵေႃႈ လိူၵ်ႈဢဝ်၊ ၶႂ်ႈလႆႈဢၼ်လႂ်ၵေႃႈ ထႅမ်ဢၼ်ၼၼ်ႉ။ ထႅင်ႈတီႈၸဵတ်းလွင်ႈၼႆႉ ပေႃးတေဝႃႈတႄႉတႄႉၶႃႈၼေႃႈ မီးထႅင်ႈဢၼ်ၼိုင်ႈၵွၼ်ႇၶႃႈဢေႃႈ တီႈသၵ်ႉသႅတ်ႉမေႃးထႅမ်။ ၼၼ်ႉၵေႃႈ လွင်ႈယုၵ်ႉယွင်ႈ လွင်ႈဢဝ်ၵုင်ႇမုၼ်ၸွမ်း ဢၼ်ၼႆႉ လွင်ႈၶျႃႉသူး ပဵၼ်ၼႃႈပဵၼ်တႃၶႃႈၼေႃႈ။ ဢၼ်ၼႆႉ ၵူၼ်းမၢင်ၵေႃႉ ၶဝ်လႆႈၸႂ်ၼႃႇၶႃႈ။ ယွၼ်ႉပိူဝ်ႈသင်လႄႈ မၢင်ၵေႃႉ လိူၵ်ႈႁဵတ်းၵၢၼ် မဵဝ်းတီႈဢၼ်ၸိုဝ်ႈသဵင်ယႂ်ႇ မဵဝ်းတီႈဢၼ်ပဵၼ်ၶုၼ်ပဵၼ်ၼၢႆးၼႆႉၼႆ မၢင်ၵေႃႉၼႆႉ ၶဝ်ၵျိူၵ်ႈၸိုဝ်ႈသဵင်မိူၼ်ၵၼ်ၶႃႈၼေႃႈ၊ ၵျိူၵ်ႈယုၵ်ႉယွင်ႈမိူၼ်ၵၼ်ၶႃႈ။ ဢူဝ်ႇၶေႇ ၵႂႃႇထႅင်ႈဢၼ်ၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၶိုၼ်းမႃးတူၺ်းၶႃႈ၊ ဢွၼ်တၢင်းသုတ်း ၼႄႉၼွၼ်းၶႃႈ ငိုၼ်း။ ၼႆႉတႄႉၵေႃႈ ပဵၼ်ငိုၼ်းလၢႆးလႆႈ တီႈၶႃႈလႆႈ ၸၢၵ်ႇတီႈၼႂ်း သၵ်ႉသႅတ်ႉမေႃးၶႃႈၼေႃႈ။ ပေႃးဝႃႈၶႃႈၵေႃႈႁဵတ်းလႆႈ ယုမ်ႇယမ်ႁႃႉဝႃႈ ၵူႈၵေႃႉၵေႃႈႁဵတ်းလႆႈ။ လၢႆးလႆႈလၵ်း 300,000 ဢႃႉ ၵူၼ်းဝႃႈ ၵူၼ်းတၢင်းၼွၵ်ႈ ၸင်ႇၶဝ်တေၶႂ်ႈလႆႈၶႃႈႁႃႉ။ တူဝ် ႁဝ်း ၸင်ႇၶႂ်ႈလႆႈၶႃႈႁႃႉ။ ၵူၼ်းတီႈဢမ်ႇပႆႇႁူႉၸၵ်းသေ သေမေႃး ၸင်ႇဝူၼ်ႉဝႃႈ ၶဝ်ၶႂ်ႈလႆႈၶႃႈႁႃႉ။ ပေႃးၼၼ်ၼႆၼႆ ဢၼ်ၼႆႉ ၸင်ႇႁဝ်းပၼ်တိုဝ်ႉတၢင်းၵူၼ်းလႆႈၶႃႈႁိုဝ်၊ ပၼ်တိုဝ်ႉတၢင်းတူဝ်ၸဝ်ႈၵဝ်ႇလႆႈၶႃႈႁႃႉ။ ဝူၼ်ႉတူၺ်း ဝၼ်းၼိုင်ႈမႃး ပေႃးၵဝ်မီးလၢႆးလႆႈ 1 လိူၼ် 300,000 ၸင်ႇၸႂ်တိုၼ်ႇတဵၼ်ႈၶႃႈ။ ပေႃးဝႃႈ 300,000 ဝၢတ်ႇ ငိုၼ်းထႆးဢႃႉ ၶဝ်ႈမႃးၼႂ်းဝႅပ်ႉသၢႆႉ ၶွင်တူဝ်ၸဝ်ႈၵဝ်ႇၸိူင်ႉၼႆ တူဝ်ၸဝ်ႈၵဝ်ႇ တေမိူၼ်ႁိုဝ် ဝူၼ်ႉတူၺ်းလူး။ ဝူၼ်ႉတူၺ်းၶႃႈ ဝူၼ်ႉတူၺ်း။ ဢူဝ်း ပိုတ်ႇဝႅပ်ႉသၢႆႉမႃး ၸိုဝ်ႈၵႃႈၼႆႉဢႃႉ ပဵၼ်ၽႂ် ႁူၺ်း ပဵၼ်ၵူႈၵေႃႉၼႆ ပဵၼ်ၵူႈၵေႃႉ တီႈၼႂ်းလၢႆႉသူတ်း ယဝ်ႉၵေႃႈ ငိုၼ်းၶဝ်ႈမႃး ဝူၼ်ႉဝႃႈ ၸင်ႇတိုၼ်ႇတဵၼ်ႈၶႃႈႁႃႉ။ တႄႇဢၼ်လွင်ႈယႂ်ႇတီႈသုတ်းဝႃႈ ႁဝ်းဢဝ်ငိုၼ်းၼၼ်ႉယဝ်ႉ ႁဝ်းတေၵႂႃႇႁဵတ်းသင်။ မိူဝ်ႈၵႆႈႁဝ်းၶႃႈတႅမ်ႈယဝ်ႉ ၸွင်ႇၸႂ်ႈႁိုဝ် ပဝ်ႉမၢႆၶွင်ႁဝ်း ယိူင်းဢၢၼ်းၶွင်ႁဝ်း ၸင်ႇတႅမ်ႈယဝ်ႉၶႃႈ ၸင်ႇတႅမ်ႈယဝ်ႉၶႃႈ။ ၶႃႈၼႆႉၼႃႇ မိူဝ်ႈၽွင်းႁၼ်ႁူဝ်ၼႃႈၶဝ် မီးလၢႆးလႆႈၸိူင်ႉၼႆၼၼ်ႉၼႆႉ ၶႃႈၼႆႉ ၸႂ်တိုၼ်ႇတဵၼ်ႈ ၸႂ်တိုၼ်ႇတဵၼ်ႈၶႃႈ။ ပေႃးပဵၼ်ၵဝ် ၵဝ်တေႁီႉၼႆၼႆႉ ၶိုဝ်းပႅပ်ႇၶႃႈ ၽူႈတႃႇၶႃႈၼႆႉ တေၸၢႆႇၵၼ်ၼႆ တႃႇၶႃႈၼႆႉ ပေႃးတေၸၢႆႇၵၼ်ၼႆ ၼႄႈၼွၼ်းၶႃႈ။ ဢမ်ႇၸႂ်ႈဝႃႈ ၶႄႈႁဝ်းၵူၺ်း ၵူၼ်းတင်းၼမ်တင်းလၢႆၵေႃႈ ၶႂ်ႈလႆႈမိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼႆႉ ပိုတ်ႇၸႂ်လႆႈ။ ၼႆႉၼႆၵေႃႈ ၶၢဝ်းယၢမ်း 2 ပီပၢႆ ၶႃႈၶဝ်ႈပီ 2021 လိူၼ်ထီႉ 4 ၶႃႈ။ ပီ 2022 လိူၼ်ထီႉ 4 1 ပီ၊ ပီ 2023 လိူၼ်ထီႉ 4 2 ပီ၊ တေႃႈလဵဝ်ပဵၼ်လိူၼ်ထီႉ 8 2 ပီပၢႆ 4 လိူၼ် လၢႆးလႆႈ 4 လၢၼ်ႉပၢႆ 120,000 ပၢႆ 9 ဝၢတ်ႇ 958.60 သတၢင်ႇ ငိုၼ်းထႆး။ ဝူၼ်ႉဝႃႈ မိူဝ်ႈၶႃႈၶဝ်ႈမႃးမႂ်ႇမႂ်ႇ ၶႃႈၵိုင်ႉၵၢင်ႉလႆႈၸိူင်ႉၼင်ႇၼႆ ၵမ်းသိုဝ်ႈၶႃႈႁႃႉ။ တႄႇဝႃႈ ၶႃႈယုမ်ႇယမ် တင်ႈတႄႇဝၼ်းတီႈၶဝ်ႈမႃးၶႃႈဢေႃႈ ဝႃႈၶႃႈတေလႆႈၸိူင်ႉၼႆ။ ဝၼ်းမိူဝ်ႈၼႆႉ ၵူႈၵေႃႉဢမ်ႇပႆႇလႆႈ ၸင်ႇယုမ်ႇယမ်ၶႃႈ ဝႃႈတိုၼ်းတေလႆႈ။ ၸင်ႇယုမ်ႇဝႃႈ ၵႃႈၼႆႉ တိုၼ်းတေပဵၼ်ၸိုဝ်ႈၶွင်ၵူႈၵေႃႉ ID ၵူႈၵေႃႉလႄႈ ငိုၼ်းတေၶဝ်ႈမႃးၸိူင်ႉၼင်ႇၼႆလႄႈ ၸင်ႇယုမ်ႇၶႃႈႁႃႉ။ ယွၼ်ႉပိူဝ်ႈသင်ၼႃႇၼႆ ၼႂ်းသၵ်ႉသႅတ်ႉမေႃးၼႆႉ တွၼ်ႈတႃႇတေလႆႈငိုၼ်းၸိူင်ႉၼင်ႇၼႆၼႆႉ ငၢႆႈငၢႆႈၵူၺ်းၶႃႈ။ ငၢႆႈငၢႆႈၵူၺ်း။ ၸွႆႈထႅမ်ၵူၼ်း တီႈဢၼ်ၶႂ်ႈဢွင်ႇမၢၼ် တီႈဢၼ်ၶႂ်ႈမီးၸၢတ်ႈပၢၼ်တီႈလီၶိုၼ်ႈတႄႉတႄႉ ၼိုင်ႈၽၢႆႇၶႄႈၼိုင်ႈၵေႃႉဢႃႉ ဢမ်ႇထူပ်းလႆႈၶႃႈ ၼိုင်ႈၵေႃႉ။ ဝူၼ်ႉဝႃႈ ဢမ်ႇမီးလႆႈႁႃႉ ၵူၼ်းၼႂ်းမိူင်းၵူၼ်းၼႆႉ ဢၼ်ၶႂ်ႈၶတ်းၸႂ်တႄႉတႄႉ ၶႂ်ႈတေႃႇသူႈၸၢတ်ႈပၢၼ်တႄႉတႄႉ ၼိုင်ႈၽၢႆႇၼိုင်ႈၵေႃႉ ၸင်ႇဢၢပ်ႈထူပ်းလႆႈၶႃႈ။ မၼ်းမိူၼ်ၸိူင်ႉႁဝ်းလႆႈဝႆႉထီႇလႄႈၼႃႇ၊ မိူၼ်ၸိူင်ႉႁဝ်းႁူႉၼႄႈၼွၼ်းဢဝ်ဝႃႈ ၶိုၼ်းၼႆႉမၼ်းၶိုဝ်းဝႆႉထီႇဢႃႉ။ တီႈၼႆႈၼႆႉ တၢပ်ႈၸိုဝ်ႈၵူႈၵေႃႉ ၸင်ႇတၢပ်ႈႁိုဝ်၊ ၼႂ်းဝႅပ်ႉသၢႆႉ ၸင်ႇတၢပ်ႈၶႃႈႁိုဝ်၊ ၸင်ႇတၢပ်ႈၸိုဝ်ႈၵူႈၵေႃႉႁိုဝ်ၵၼ်ၼႆႉ။ ယဝ်ႉၵေႃႈ ၼႆႉမၼ်းၶိုဝ်းဝႆႉဢႃႉ။ ၼႄႈၼွၼ်း ၵူႈၵေႃႉတိုၼ်းတေပွၵ်ႈ၊ တေပွၵ်ႈဢမ်ႇၵႃးၶႄႈ 4 လၢၼ်ႉၵူၺ်းၶႃႈ၊ ဢၢတ်ႈၸပဵၼ် 8 လၢၼ်ႉ ဢၢတ်ႈၸပဵၼ် 4 လၢၼ်ႉတေႃႇလိူၼ်ၵေႃႈ ပဵၼ်လႆႈၶႃႈ။ တႄႇဝႃႈ ဢမ်ႇပႆႇၸႂ်ႈဝၼ်းမိူဝ်ႈၼႆႉ၊ ထႅင်ႈ 3 ပီ လိုမ်းၸႂ်ၵေႃႈ ထႅင်ႈ 5 ပီ တိုၼ်းပွၵ်ႈၼႄႈၼွၼ်း။ ပေႃးၼႆၸိုင်ၼႆ ဝႅပ်ႉသၢႆႉဢၼ်ၼႆႉ ၸင်ႇၵူႈၵေႃႉတေပုတ်းပႅတ်ႈၶႃႈႁႃႉ၊ ပၼ်ပိူၼ်ႈပႅတ်ႈၼႄႇ။ မိူၼ်ၵၼ်ၶႃႈ ပီႈၼွင်ႉတီႈၼႂ်းလၢႆႉသူတ်းၶႃႈလူး ၸင်ႇတေပႅတ်ႈၶႃႈႁႃႉ၊ ဝူၼ်ႉတူၺ်းလီလီၶႃႈၼႃႇ။ မၼ်းတိုၼ်းတေလႆႈၼႄႈၼွၼ်းယူႇယဝ်ႉ၊ မၼ်းၶိုဝ်းပဵၼ်ဝႆႉမၼ်းၼႃႇ၊ တႄႇမၼ်းၵႆႉထုၵ်ႇတေႃႈလဵဝ်ပႆႇလႆႈဢႃႉ။ ထႅင်ႈ 3 ပီထုၵ်ႇလႆႈ၊ ထႅင်ႈ 5 ပီၼၼ်ႉၵေႃႈထုၵ်ႇလႆႈ။ ဢမ်ႇထုၵ်ႇလႆႈ 400,000 ထုၵ်ႇလႆႈ 100,000 ဢဝ်ႁႃႉ၊ ထုၵ်ႇလႆႈ 40,000 ဢဝ်ႁႃႉ၊ ထုၵ်ႇလႆႈ 4 လၢၼ်ႉ ဢဝ်ႁႃႉ။ ၼၼ်ႉဢေႃႈၶႃႈ။ ပေႃးပဵၼ်ၸိူင်ႉၼင်ႇၼႆၼႆၼႆ တူဝ်ၸဝ်ႈၵဝ်ႇ ၸင်ႇသပွၼ်ႇသိူဝ်ႇတူဝ်ၸဝ်ႈၵဝ်ႇလႆႈၶႃႈႁိုဝ်၊ ၸင်ႇသပွၼ်ႇသိူဝ်ႇၵူၼ်းတင်းၼမ်လႆႈၶႃႈႁိုဝ်။ ဝူၼ်ႉဝႃႈ ၵူၼ်းတင်းၼမ် ၸင်ႇတေၶႂ်ႈလႆႈၶႃႈ။ ႁႂ်ႈၶဝ်ႁဵတ်းသင်ၶႃႈ၊ ႁႂ်ႈၵႃႈၼႆႉပဵၼ်ၸိုဝ်ႈၶဝ် ID ၶဝ် ၸင်ႇၸႂ်ႈဢမ်ႇၸႂ်ႈၶႃႈႁိုဝ်။ ပေႃးယဝ်ႉၵေႃႈ သၢင်ႈဝႆႉထီႇၼႆႉ ႁႂ်ႈမၼ်းပွၵ်ႈမႃးပဵၼ်လွင်ႈတႄႉ ၵူႈလိူၼ် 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 တီႈၼႂ်းၸၢတ်ႈပၢၼ်ၶဝ်လႆႈၶဝ် ၸင်ႇဢူဝ်ႇၶေႇၶႃႈ။ ဢူဝ်ႇၶေႇ ၵႂႃႇထႅင်ႈဢၼ်ၶႃႈ။ ၶၢဝ်းယၢမ်း ၼႄႈၼွၼ်းၶႃႈ။ ၶၢဝ်းယၢမ်းၼႆႉၼႆ ပေႃးဝႃႈႁဝ်းၶၢႆၵေႃႈ ၵႃႈလႆႈပၼ်ပိူၼ်ႈ ၸင်ႇၸႂ်ႈဢမ်ႇၸႂ်ႈၶႃႈႁိုဝ်။ ပေႃးဝႃႈပၼ်ပိူၼ်ႈ ႁဝ်းၵေႃႈလႆႈငိုၼ်းမႃးတီႈမိူဝ်ႈၵႆႈ။ တႄႇဝႃႈ ဝၼ်းမိူဝ်ႈၼႆႉ ႁဝ်းၶႂ်ႈလႆႈၶၢဝ်းယၢမ်း မၢင်ၵေႃႉတေဝႃႈ ၶၢဝ်းယၢမ်းတေဢဝ်ၵႂႃႇၸႂ်ႉတီႈလႂ်ဢႃႈ၊ ဢဝ်ၵႂႃႇၼွၼ်းႁႃႉ ၸင်ႇၸႂ်ႈႁိုဝ်။ ၶၢဝ်းယၢမ်းဢဝ်ၵႂႃႇၼွၼ်းၶႃႈႁႃႉ။ ပေႃးႁဝ်းၶႃႈၵုမ်ႇၼွၼ်းယူႇတိၵ်းတိၵ်း ၽႂ်တေဢိုပ်းၶႃႈ၊ ၽႂ်တေတုၵ်ႉၶႃႈ၊ ၽႂ်တေယၢပ်ႇၸႂ်ၶႃႈ၊ တူဝ်ၸဝ်ႈၵဝ်ႇႁဝ်းတေပဵၼ်ႁိုဝ်ၶႃႈ။ တူၺ်းလီလီၶႃႈၼေႃႈ။ ယဝ်ႉတူင်ႇဝူင်းၵူၼ်းႁိမ်းႁွမ်းႁဝ်းဢႃႈ ႁဝ်းတေၸွႆႈဢီႈသင်ၶဝ်လႆႈၽွင်ႈ။ ၶၢဝ်းယၢမ်းၼႆႉ ၸင်ႇၶႂ်ႈလႆႈၶႃႈႁိုဝ်။ တွၼ်ႈတႃႇဢီႈသင်ၶႃႈ၊ တွၼ်ႈတႃႇတေတူၺ်းထိုင်ပေႃႈမႄႈႁဝ်း ဢမ်ႇၸႂ်ႈၶႃႈႁႃႉ။ ၶႃႈဝူၼ်ႉၼႃႇ၊ မိူဝ်ႈလႂ်ၶႃႈလႆႈၸဵတ်ႉၶီႈၵူၼ်းထဝ်ႈ၊ မိူဝ်ႈလႂ်ၶႃႈတူၺ်းလုၵ်ႈဢွၼ်ႇ၊ မိူဝ်ႈလႂ်ၶႃႈလႆႈသၵ်းၵူၼ်ပိတ်းသိူဝ်ႈပႃးပၼ် ပေႃႈလဵင်ႉမႄႈလဵင်ႉႁဝ်းၼႆႉ ၶႃႈဝူၼ်ႉတႃႇသေႇဝႃႈ ပေႃႈမႄႈၵဝ် တေဢမ်ႇမီးၽႂ်သၵ်းပၼ်လႄႈ တင်ႈၼမ်ႉဢုၼ်ႇလဵင်ႉပေႃႈလဵင်ႉမႄႈလဵင်ႉ ပေႃႈမႄႈၵဝ် တေဢမ်ႇမီးၵူၼ်းတင်ႈၼမ်ႉဢုၼ်ႇလဵင်ႉလႄႈ ႁုင်ၶဝ်ႈႁုင်ၽၵ်းလဵင်ႉ ပေႃႈလဵင်ႉမႄႈလဵင်ႉ ပေႃႈမႄႈၵဝ် ဢမ်ႇမီးၵူၼ်းႁုင်ၽၵ်းလဵင်ႉလႄႈ ဢမ်ႇၶႂ်ႈလႆႈၶႃႈ ၶၢဝ်းယၢမ်းတွၼ်ႈၼႃႇ ဢူႈမႄႈႁဝ်း။ မၢင်ပွၵ်ႈမႃး ဢူႈမႄႈႁဝ်း ယူႇဢမ်ႇလီၵိၼ်ဢမ်ႇဝၢၼ်ၼႃႇ ၼွၼ်းၼူႉ သိုပ်ႇၾူၼ်းမႃးႁႃႁဝ်း ဢီႈလႅင် ၵမ်ႈပေႃးယူႇလီဢိူဝ်ႈ ၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ မႄႈႁဝ်းၵိၼ်ယဝ်ႉႁႃႉၼမ်ႉဢုၼ်ႇ၊ မႄႈဢမ်ႇၵိၼ်ႁႃႉၼမ်ႉဢုၼ်ႇ၊ ဢမ်ႇမီးၽႂ်တင်ႈ ၵဝ်လုၵ်ႉဢမ်ႇလႆႈ။ ပေႃးပဵၼ်ၸိူင်ႉၼၼ်ၼႆ ပဵၼ်ႁိုဝ်ဢႃႈ ၵူႈၵေႃႉ။ ၶၢဝ်းယၢမ်းလူဝ်ႇၶႃႈႁႃႉ၊ ဢဝ်ၼွၼ်းႁႃႉ။ ပေႃးတေဢၢၼ်းၼွၼ်းမိူဝ်းတင်ႈၼမ်ႉဢုၼ်ႇလဵင်ႉဢူႈမႄႈ တေလီၵႂႃႇဢမ်ႇလီၶႃႈႁႃႉ။ ပေႃးတေဢၢၼ်းဢဝ်ၶၢဝ်းယၢမ်းၼၼ်ႉ ၸႂ်ႉတီႈဢၼ်လွင်ႈဢမ်ႇလီၵူၺ်း ပေႃးၼႆၸိုင်ၼႆ မိူဝ်းသၵ်းၵူၼ်ပိတ်းၵူၼ်ပွတ်းဢူႈမႄႈႁဝ်း တေလီၵႂႃႇဢမ်ႇလီၶႃႈႁႃႉ။ လူဝ်ႇၶႃႈဢေႃႈ ၶၢဝ်းယၢမ်းတွၼ်ႈတႃႇဢူႈမႄႈႁဝ်း။ မိူၼ်ၵၼ်ၶႃႈ ၸိူဝ်းတီႈဢၼ်မီးလုၵ်ႈ ၶၢဝ်းယၢမ်းတွၼ်ႈတႃႇလုၵ်ႈတူဝ်ၸဝ်ႈၵဝ်ႇ၊ လုၵ်ႈတူဝ်ၸဝ်ႈၵဝ်ႇ ၶႂ်ႈၵႂႃႇလႄႇဢိူဝ်ႈ ၶႂ်ႈၵႂႃႇတၢင်းတႂ်ႈဢိူဝ်ႈ ၶႂ်ႈၵႂႃႇတၢင်းၼိူဝ်ဢိူဝ်ႈ ၶင်ဝႆႉယူႇတီႈၼႂ်းၶွင်ႉဢႃႈ ပွႆႇၵႂႃႇယူႇၸွမ်းပိူၼ်ႈဢႃႈ ဢမ်ႇလူဝ်ႇႁႃႉ ၶၢဝ်းယၢမ်းတွၼ်ႈတႃႇလုၵ်ႈ။ ၶႂ်ႈႁႂ်ႈဢၼႃႇၵၢတ်ႈလုၵ်ႈၶွင်တူဝ်ၸဝ်ႈၵဝ်ႇ ပဵၼ်ၸိူင်ႉႁိုဝ်ၶႃႈ။ ၶႂ်ႈလႆႈယူႇတီႈၼႂ်းၶွင်ႉၵႅပ်ႈၵႅပ်ႈဢွၼ်ႇၵူၺ်းၶႃႈႁႃႉ၊ လိုမ်းၸႂ်ၵေႃႈ ၶႂ်ႈၵႂႃႇၽၢၵ်ႇဝႆႉတီႈပိူၼ်ႈၵူၺ်းႁႃႉ။ မီးဢူႈမႄႈလၢႆလၢႆၵေႃႉ တီႈဢၼ်ဢဝ်လုၵ်ႈလၢင်းၶဝ် ၵႂႃႇၽၢၵ်ႇဝႆႉတီႈပီႈဢၢႆႈပီႈၼၢင်း တီႈလုင်းတီႈပႃႈ တီႈႁိူၼ်းႁႄႉၵေႃႈမႃး။ လုၵ်ႈၶဝ်လႆႈယူႇၸိူင်ႉႁိုဝ် လႆႈၵိၼ်ၸိူင်ႉႁိုဝ် ၶဝ်ဢမ်ႇႁူႉ။ ၶဝ်ၵေႃႈဝႃႈ ဢိူဝ်ႈ ႁဝ်းသူင်ႇငိုၼ်းမိူဝ်းပၼ်ၼႃႇ၊ သူင်ႇငိုၼ်းမိူဝ်းပၼ်တီႈပႃႈၶဝ် တီႈလုင်းၶဝ် တီႈၼႃႉၶဝ် တီႈဢႃၶဝ်ၼႃႇ။ တႄႇဝႃႈ ပႃႈၼႃႉလုင်းဢႃၶဝ် ငိုၼ်းၼၼ်ႉ ၸင်ႇၸႂ်ႉၸၢႆႇပၼ်လုၵ်ႈႁဝ်း ႁႂ်ႈမႅၼ်ႈတီႈမၼ်းယူႇႁႃႉၼႆ ၽႂ်ႁူႉလႆႈၽွင်ႈၶႃႈ။ ဢမ်ႇလူဝ်ႇၶႃႈ ၶၢဝ်းယၢမ်းတွၼ်ႈတႃႇလုၵ်ႈ။ ၸင်ႇဝူၼ်ႉဝႃႈ မီးၶႄႈႁဝ်းၵူၺ်းႁႃႉ ၵူၼ်းတင်းၼမ်ၵေႃႈ ၸင်ႇၶႂ်ႈလႆႈၶႃႈႁိုဝ် ၶၢဝ်းယၢမ်း။ ပီႈၼွင်ႉ ပေႃးဝႃႈမီးပီႈမီးၼွင်ႉ မီးပီႈဢၢႆႈ မီးပီႈၼၢင်း မီးၼွင်ႉယိင်း မီးၼွင်ႉၸၢႆး တေႁူႉၶႃႈဝႃႈ ႁဝ်းလူဝ်ႇၶၢဝ်းယၢမ်းတွၼ်ႈတႃႇတေတူၺ်းထိုင်ၶဝ်။ ဝၼ်းဝၼ်းႁႄႉလၢႆ ၶဝ်ယူႇၸိူင်ႉႁိုဝ် ၶဝ်ၵိၼ်ၸိူင်ႉႁိုဝ် ၶဝ်ၵႂႃႇတၢင်းလႂ် ၶဝ်လႆႈႁဵတ်းၸိူင်ႉႁိုဝ်ယူႇ လူဝ်ႇတူၺ်းထိုင်မိူၼ်ၵၼ်ၶႃႈ။ သုၼ်ႇတူဝ်ၸဝ်ႈၵဝ်ႇ ပေႃးဝႃႈႁဝ်းဢမ်ႇမီးၶၢဝ်းယၢမ်းတွၼ်ႈတႃႇသုၼ်ႇတူဝ်ႁဝ်း ႁဝ်းတေႁဵတ်းၸိူင်ႉႁိုဝ် ဢဝ်ၶၢဝ်းယၢမ်းလႂ်ၵႂႃႇယုၵ်ႉမုၼ်း ႁႄႉၵေႃႈတူၺ်းထိုင်ၵူၼ်းတီႈၼႂ်းၼႃႈႁိူၼ်းႁဝ်း။ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ တူင်ႇဝူင်းၵူၼ်းၼႃႇ ထႃႈတူဝ်ၸဝ်ႈၵဝ်ႇႁဝ်းၵူၺ်း ယင်းဢမ်ႇမီးၶၢဝ်းယၢမ်း ႁဝ်းယင်းဢဝ်ၶၢဝ်းယၢမ်းၵႂႃႇၸႂ်ႉပႅတ်ႈတီႈ ပႅတ်ႈလွၵ်ႇပႅတ်ႈလၢႆးယူႇဢႃႈ။ ပေႃးၼၼ် တူင်ႇဝူင်းၵူၼ်းႁဝ်း ႁဝ်းတေၵႂႃႇၸွႆႈသင်ၶဝ်လႆႈၶႃႈ။ ပေႃးႁဝ်းၸႂ်ႉၶၢဝ်းယၢမ်းၼွၼ်း ႁဝ်းၵေႃႈလူဝ်ႇၸႂ်ႉႁႂ်ႈတူင်ႇဝူင်းၵူၼ်းႁဝ်းၶႃႈ ၼွၼ်းၸွမ်းႁဝ်းၵူၺ်း ဢမ်ႇၸႂ်ႈၶႃႈႁႃႉ။ ပေႃးဝႃႈႁဝ်းၶႃႈၸႂ်ႉၶၢဝ်းယၢမ်းၼၼ်ႉ ၵႂႃႇလႄႇပႅပ်ႇတီႈဢမ်ႇမီးလွင်ႈမီးတၢင်း လႄႇပလိူဝ်ႇပလႃႉ လႄႇတင်းလိူၼ်တင်းလိူၼ် လႄႇၵူႈဝၼ်းၵူႈဝၼ်း လႄႇၵူႈၶမ်ႈၵူႈၶမ်ႈ လိုမ်းၸႂ်ၵေႃႈ ၸႂ်ႉဢဵၼ်ၵဵမ်း ၸႂ်ႉၶၢဝ်းယၢမ်းဢဵၼ်ၵဵမ်း တီႈဢၼ်မၼ်းမီးၽွၼ်းလီ။ ယဝ်ႉၵေႃႈ မၢင်ၵေႃႉ ပႆလဵၼ်ႈၵဵမ်းမဵဝ်းတီႈဢၼ်လႆႈသဵင်ႈငိုၼ်းထႅင်ႈႁႂ်ႈၵွၼ်ႇ ၵိုင်ႇယူႇၶႃႈ။ တူင်ႇဝူင်းၵူၼ်းႁဝ်းၵေႃႈ တေမိူၼ်ၼၼ်ၵူၺ်း။ ပေႃးႁဝ်းမေႃၸႂ်ႉၶၢဝ်းယၢမ်းလူၺ်ႈတီႈၸိူင်ႉၼၼ်ၵူၺ်း ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ဢၼ်ၼႆႉၶိုဝ်းၶၢဝ်းယၢမ်း ၸင်ႇလူဝ်ႇၶႃႈ။ ဝူၼ်ႉဝႃႈၵူႈၵေႃႉၸင်ႇလူဝ်ႇၶႃႈ။ ပီႈၼွင်ႉၶဝ်တီႈၼႂ်းလၢႆႉသူတ်း ၵူႈၵေႃႉၶႃႈလူး ၸင်ႇလူဝ်ႇၶႃႈႁႃႉ။ ပေႃးၸိူင်ႉၼၼ်ၼႆၼႆ ၶၢဝ်းယၢမ်းၼႆႉ ၸင်ႇသပွၼ်ႇသိူဝ်ႇႁဝ်းလႆႈၶႃႈႁိုဝ်၊ ၸင်ႇပိုတ်ႇၸႂ်လႆႈၶႃႈႁိုဝ်။ ပေႃးၼၼ် ၸင်ႇဝူၼ်ႉဝႃႈမၼ်းပိုတ်ႇၸႂ်ၵူၼ်းတၢင်းၼွၵ်ႈလႆႈၶႃႈႁိုဝ်။ မၢင်ၵေႃႉမွၵ်ႇဝႃႈ ဢမ်ႇမီးၶၢဝ်းယၢမ်းၶႃႈ ၸင်ႇယၢမ်ႈငိၼ်းၶႃႈ။ ထၢမ်တူၺ်းၶဝ်ၽွင်ႈ ဢမ်ႇမီးၶၢဝ်းယၢမ်းၼႆႉ လၢင်ႉၵူၼ်ပိတ်းၵူၼ်ပွတ်း သၵ်းသိူဝ်ႈၶူဝ်းပၼ်ဢူႈပၼ်မႄႈႁႃႉ။ ဢမ်ႇမီးၶၢဝ်းယၢမ်းၼႆႉ လႆႈတူၺ်းထိုင်လုၵ်ႈတူဝ်ၸဝ်ႈၵဝ်ႇ 24 ၸူဝ်ႈမူင်း ဢွၼ်ၵႂႃႇလႄႇ ဢွၼ်ၵႂႃႇၵျွင်း ဢွၼ်ၵႂႃႇႁဵၼ်း ဢွၼ်ၵူႈၸိူဝ်ႉၵူႈမူင်း ၵူႈၸိူဝ်ႉၵူႈမဵဝ်းႁႃႉ။ ဢမ်ႇမီးၶၢဝ်းယၢမ်းၼႆႉ လႆႈတူၺ်းထိုင်ပီႈၼွင်ႉတူဝ်ၸဝ်ႈၵဝ်ႇတဵမ်တီႈလႄႈ ဢမ်ႇမီးၶၢဝ်းယၢမ်းႁႃႉ။ ၶၢဝ်းယၢမ်းတီႈဢၼ်ၶဝ်ဝႃႈဢမ်ႇမီးၼၼ်ႉ ၶဝ်ၵႂႃႇၸႂ်ႉတိုဝ်းယူႇတီႈလႂ်ၶႃႈ။ ထၢမ်တူၺ်းၶဝ် ၼိုင်ႈဝၼ်း 24 ၸူဝ်ႈမူင်းၼႆႉ ၶဝ်ၸႂ်ႉၶၢဝ်းယၢမ်းၵႂႃႇၸႂ်ႉတီႈလႂ်။ ထၢမ်တူၺ်းၶဝ်ဝႃႈ ၸင်ႇမၼ်းၵိုင်ႇ ၶၢဝ်းယၢမ်းတီႈဢၼ်ၶဝ်ၸႂ်ႉယူႇၼၼ်ႉ သင်ၸိူဝ်ႉဝႃႈလႆႈမႃးၸႂ်ႉတိုဝ်းတီႈၼႆႈ ပေႃးၼႆၸိုင်ၼႆ ၸင်ႇတေတိူဝ်းလီႁႃႉ။ ပေႃးပဵၼ်ႁဝ်းလူး ၸင်ႇတိူဝ်းလီၶႃႈႁႃႉ။ လီၼႄႈၼွၼ်းၶႃႈ။ ဢူဝ်ႇၶေႇ ၵႂႃႇထႅင်ႈဢၼ်ၶႃႈ။ ဝၢဝ်း ပၢႆးယူႇလီ ၼႄႈၼွၼ်းၶႃႈ။ ၵူၼ်းႁဝ်းၶႃႈ ၵူႈၵေႃႉ ၵိူတ်ႇမႃး လူဝ်ႇလႆႈပဵၼ်သင်ၶႃႈ။ လိုၼ်းသုတ်းမႃးၵေႃႈ လူဝ်ႇလႆႈတၢႆ။ တႄႉဝႃႈ ၸူဝ်ႈၵႃႈဢမ်ႇပႆႇတၢႆၼႆႉၼႆႉ မၼ်းတေလႆႈၶၢမ်ႇၵွၼ်ႇၼႆ။ တေလႆႈၶၢမ်ႇၵွၼ်ႇ။ ဝူၼ်ႉတူၺ်းၽွင်ႈၶႃႈ။ ၵူၼ်းႁဝ်းၶႃႈ ၵူႈၵေႃႉ ဢမ်ႇလွတ်ႈတၢင်းတၢႆၶႃႈ။ ယွၼ်ႉပိူဝ်ႈသင်ဢႃႈ၊ ယွၼ်ႉပိူဝ်ႈဝႃႈ မၼ်းသိူမ်ႇၼႆၶႃႈၼေႃႈ။ ပေႃးၵႂၢမ်းထႆးၶဝ် ပေႃးမၼ်းသိူမ်ႇၼႆ ၶိုဝ်းမၼ်းၵွႆၵႂႃႇ ၵမ်းဢိတ်းၵမ်းဢွတ်း မၼ်းလူႉၵႂႃႇ မၼ်းၽင်းၵႂႃႇ။ တႃႁဝ်းၼႆႉၵေႃႈ မိူဝ်ႈတႄႇၵေႃႈ လီလီသႂ်သႂ်မႃးၵေႃႈ မူဝ်းၵႂႃႇ။ ႁူႁဝ်းၼႆႉ မၢင်ပွၵ်ႈမႃးၵေႃႈ လီလီသႂ်သႂ်မႃးၵေႃႈ ႁူၼူၵ်ႇ။ ၶႃႁဝ်းၼႆႉ မိူဝ်ႈတႄႇၼႆႉ လႅၼ်ႈလႆႈၵူႈဝၼ်းၵူႈဝၼ်း သႂ်သႂ်မႃးၵေႃႈ ပႆယၢပ်ႇ ၶႃၶုၵ်ႉၶႃၶႅင်။ ပုၵ်ႉၵတိ တွင်ႉႁဝ်းၼႆႉ ၵိၼ်ဢီႈသင်ၵေႃႈ ဢမ်ႇပဵၼ်သင် ႁႂ်ႈပွၵ်ႈဝၢႆးလင်မႃး ၵိၼ်ဢီႈသင်ၵေႃႈ ပဵၼ်တွင်ႉပုပ်ႈတွင်ႉလူမ်း။ ႁူဝ်ၸႂ်ႁဝ်းၼႆႉ မိူၼ်တင်းထူၺ်ႈၸႂ်လႆႈလီ ဝၢႆးလင်မႃးၵေႃႈ ၵမ်ႉႁူဝ်ၸႂ်ၵႅပ်ႈ ႁူဝ်ၸႂ်ၵႂၢင်ႈ ပွတ်ႇၸဵပ်း ပွတ်ႇၼၼ်ႉပွတ်ႇၼႆႉ ပဵၼ်လူင်းၵႂႃႇ ၵူႈၸိူဝ်ႉၵူႈမဵဝ်း ၸွင်ႇၸႂ်ႈၶႃႈ။ ယွၼ်ႉပိူဝ်ႈသင် ၸင်ႇႁူႉၶႃႈ။ ယွၼ်ႉပိူဝ်ႈတၢင်းၵိၼ်ၶဝ် ယွၼ်ႉပိူဝ်ႈတၢင်းၵိၼ် တီႈႁဝ်းၶႃႈၵိၼ်ၵႂႃႇ ၵူႈမိုဝ်ႉၵူႈဝၼ်း၊ ယွၼ်ႉပိူဝ်ႈၵၢၼ်ၸႂ်ႉၸၢတ်ႈပၢၼ် တီႈႁဝ်းၶႃႈၸႂ်ႉတိုဝ်းယူႇ ၵူႈမိုဝ်ႉၵူႈဝၼ်း မၼ်းႁဵတ်းႁႂ်ႈႁဝ်းသိူမ်ႇၼႆၶႃႈၼေႃႈ။ ပေႃးဢမ်ႇၸႂ်ႈၵေႃႈ ပေႃးၵႂၢမ်းတႆးႁဝ်းၵေႃႈ တေႁွင်ႉဝႃႈ ၽင်ႉ။ ၸင်ႇယၢမ်ႈငိၼ်းၽင်ႉၶႃႈႁိုဝ်။ မၼ်းႁဵတ်းႁႂ်ႈၽင်ႉၶႃႈဢေႃႈ။ ၵူၺ်းၵႃႈဝႃႈ တင်းတီႈလူဝ်ႇၽင်ႉယူႇသေတႃႉ ၵူၺ်းၵႃႈဝႃႈ ႁဝ်းမီးဢၼ်ၸွႆႈထႅမ်လႆႈ။ ၵိုင်ႉၵၢင်ႉ ႁဝ်းၽင်ႉမိူဝ်ႈၼႆႉ ပေႃးၼႆၸိုင်ၼႆ မိူဝ်ႈၵႆႈတီႈႁဝ်းလၢတ်ႈဝႃႈ ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ဢူႈမႄႈႁဝ်း ပေႃးႁဝ်းၽင်ႉဝၼ်းမိူဝ်ႈၼႆႉ ႁဝ်းတေတူၺ်းထိုင်ၶဝ်လႆႈၶႃႈႁႃႉ။ ပေႃးၶဝ်ၽင်ႉ ၸင်ႇၶဝ်တေယူႇၸွမ်းႁဝ်း မီးတၢင်းသိူဝ်းၸႂ်လႆႈၶႃႈႁႃႉ။ သင်ၸိူဝ်ႉဝႃႈ လုၵ်ႈႁဝ်းပဵၼ်ႁူဝ်ၸႂ်ၵီႈ ႁူဝ်ၸႂ်ၵႅပ်ႈ ထူၺ်ႈၸႂ်ဢမ်ႇလႆႈ ႁဝ်းပဵၼ်ဢူႈမႄႈ တေၵျေႃႇၸႂ်ႁႃႉ။ ႁဝ်းႁၼ်ဢူႈမႄႈႁဝ်းပဵၼ်လိူတ်ႈၶိုၼ်ႈ ပဵၼ်ယဵဝ်ႈဝၢၼ် ႁဝ်းတူၺ်းၶဝ်ယဝ်ႉ ႁဝ်းၵျေႃႇၸႂ်ၶႃႈႁႃႉ။ မၢင်ၵေႃႉမွၵ်ႇဝႃႈ ယႃႇမႃးသူၼ်ၸႂ်ၵဝ်လူး၊ တၢႆၵေႃႈ ပွႆႇၵဝ်တၢႆလႃႈ။ ၶဝ်လႆႈလၢတ်ႈၸိူင်ႉၼၼ်ၶႃႈဢေႃႈ။ ၵူၺ်းၵႃႈဝႃႈ ႁဝ်းတူၺ်းၶဝ်လႆႈၶႃႈႁႃႉ။ တီႈတႄႉ ပေႃးဝႃႈႁဝ်းႁၵ်ႉလုၵ်ႈႁဝ်း လိုမ်းၸႂ်ၵေႃႈ ႁဝ်းႁၵ်ႉဢူႈမႄႈႁဝ်းတႄႉတႄႉ ပေႃးၼႆၸိုင် တူဝ်ႁဝ်းၵေႃႈ တွင်ႈပၢႆးယူႇလီၶႅမ်ႉ၊ တူဝ်ၶဝ်တွင်ႈပၢႆးယူႇလီၶႅမ်ႉ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ သၵ်ႉသႅတ်ႉမေႃးပၼ်လႆႈၶႃႈဢေႃႈ။ ၶူဝ်းၶွင်တီႈၼႂ်းႁူင်းၵၢၼ် သၵ်ႉသႅတ်ႉမေႃး ၵူႈၸိူဝ်ႉၵူႈလွင်ႈၼႆႉၼႆ ၸွႆႈထႅမ်ပၼ်ပၢႆးယူႇလီလႆႈၶႃႈ။ ဢမ်ႇၸႂ်ႈၶႄႈယႃႈၵမ်ႉထႅမ်ပၢႆးယူႇလီၵူၺ်း။ တဵမ်ၶွင်ၸႂ်ႉတၢင်းတိုဝ်း ၵူႈၸိူဝ်ႉၵူႈမဵဝ်းၵေႃႈ ႁဵတ်းဢွၵ်ႇမႃးလူၺ်ႈတီႈဢၼ်ၵမ်ႉထႅမ်ပၢႆးယူႇလီ မၼ်းမီး သၢႆႉဢႅပ်ႉၾႅၵ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈၸႂ်ႉတိုဝ်းလႆႈတဵမ်တီႈ။ ဝူၼ်ႉဝႃႈ ၵူၼ်းၵူႈၵေႃႉၸင်ႇလူဝ်ႇၶႃႈႁိုဝ်။ မၢင်ၵေႃႉတိုၵ်ႉၶႂ်ႈတူၺ်းထိုင်လုၵ်ႈလၢင်းၶဝ် တႄႇဝႃႈ ယူႇဢမ်ႇလီၵိၼ်ဝၢၼ်။ ပေႃးဝႃႈလႆႈၸႂ်ႉတိုဝ်းၶူဝ်းၶွင် သၵ်ႉသႅတ်ႉမေႃးယဝ်ႉ တူၺ်းထိုင်လုၵ်ႈလၢင်းၶဝ်တဵမ်တီႈ ဝူၼ်ႉဝႃႈၸင်ႇၶဝ်တေၵျိူၵ်ႈၶႃႈ။ မၢင်ၵေႃႉတိုၵ်ႉၶႂ်ႈႁဵတ်းႁႃငိုၼ်းလဵင်ႉဢူႈမႄႈလဵင်ႉၼႃႈႁိူၼ်းယူႇ တႄႇဝႃႈပၢႆးယူႇလီဢမ်ႇၶႅမ်ႉ။ ပေႃးၶဝ်လႆႈၸႂ်ႉတိုဝ်းယႃႈၵမ်ႉထႅမ်ပၢႆးယူႇလီယဝ်ႉ တူၺ်းထိုင်ၵူၼ်းၼႂ်းၼႃႈႁိူၼ်းၶဝ်လႆႈ ပေႃးၼႆၸိုင် ဝူၼ်ႉဝႃႈမၼ်းၸင်ႇၵိုင်ႇတေႃႇၼႃႈၶဝ်ၶႃႈႁႃႉ။ ၸင်ႇသပွၼ်ႇသိူဝ်ႇတူဝ်ၸဝ်ႈၵဝ်ႇလႆႈၶႃႈႁိုဝ်။ ၸင်ႇသပွၼ်ႇသိူဝ်ႇၵူၼ်းတင်းၼမ်လႆႈၶႃႈႁိုဝ်။ ဝူၼ်ႉဝႃႈၸင်ႇၶဝ်တေၵျိူၵ်ႈၶႃႈ။ ၸင်ႇၶဝ်တေဢဝ်ၶႃႈ။ ၼႄႈၼွၼ်းၶႃႈ ႁဝ်းပႆႇလႆႈပၼ်ၵႄႈ။ ဢူဝ်ႇၶေႇ ပၢႆးႁူႉ ပၢႆးဝူၼ်ႉ ဢၼ်ၼႆႉၵေႃႈ လူဝ်ႇမိူၼ်ၵၼ်ၶႃႈၼေႃႈ။ ထၢမ်သိုဝ်ႈသိုဝ်ႈ ၵူၼ်းႁဝ်းၼႆႉၼႆႉ တွၼ်ႈတႃႇတေသၢင်ႈငိုၼ်းၶဝ်ႈလႆႈလီလီ ႁိုဝ် သၢင်ႈငိုၼ်းၶဝ်ႈလႆႈၼမ်ၼမ်ၼႆႉၼႆႉ ပၢႆးဝူၼ်ႉလႄႈ ပၢႆးႁူႉႁဝ်းၶႃႈၵေႃႈ လူဝ်ႇလႆႈပဵၼ်ပၢႆးႁူႉပၢႆးဝူၼ်ႉ မဵဝ်းတီႈဢၼ်ၸွႆႈထႅမ်ႁႂ်ႈႁဝ်းၶႃႈႁႃငိုၼ်းလႆႈၼမ် ၸၢင်ႈၸႂ်ႈဢမ်ႇၸႂ်ႈၶႃႈ။ ပေႃးဝႃႈပၢႆးႁူႉပၢႆးဝူၼ်ႉႁဝ်းၶႃႈ မၼ်းဢမ်ႇႁူႉၵဵဝ်ႇၵပ်းလူၺ်ႈလွင်ႈငိုၼ်းလွင်ႈတွင်း မၼ်းဢမ်ႇႁူႉၵဵဝ်ႇၵပ်းလူၺ်ႈလွင်ႈၵၢၼ်မၢၵ်ႈမီးလီပဵၼ်ႁႄႉဢိတ်း ပေႃးၼႆၸိုင် ႁဝ်းၵေႃႈဢမ်ႇၸၢင်ႈသၢင်ႈယူႇလီဢႃႈ။ မၢင်ၵေႃႉၼႆႉ ၶႂ်ႈမၢၵ်ႈမီး ပေႃးၶႂ်ႈတၢႆဢႃႈ။ မၢင်ၵေႃႉၼႆႉ ၶႂ်ႈမၢၵ်ႈမီး ဝႃႈၶႂ်ႈမၢၵ်ႈမီး ႁဵတ်းဝႃႈႁဵတ်းဢဝ်ၵၢၼ်ၼႆႉ ၸႂ်ႉဢဵၼ်ႁႅင်းတူဝ်ၸဝ်ႈၵဝ်ႇ တေဢဝ်ႁူဝ်တေႃႇတိၼ်ၼႃႇ။ မၢင်ၵေႃႉၼႆႉ ၸႂ်ႉတင်းၼွၵ်ႈတင်းၼႂ်းလႄႈၼႃႇ။ မၢင်ၵေႃႉ ၶၢႆပႃးသႆႈပႃးတပ်းၶွင်တူဝ်ၸဝ်ႈၵဝ်ႇလႄႈ ၶႂ်ႈမၢၵ်ႈမီးဢႃႈ။ ၵူၺ်းၵႃႈဝႃႈ ဢၼ်ၶဝ်ၶၢတ်ႇလိူဝ်ၵေႃႈၶိုဝ်း လႄႈတင်းပၢႆးႁူႉၶႃႈ။ ၵူၺ်းဝႃႈ ဝၼ်းမိူဝ်ႈၼႆႉ တီႈၼႂ်းသၵ်ႉသႅတ်ႉမေႃး ၸင်ႇပၼ်လႆႈၶႃႈႁႃႉ။ ပၼ်လႆႈၶႃႈၼႃႇ။ မီးတင်းလွၵ်းၽႅၼ်ၵၢၼ် လွၵ်းလၢႆးႁဵတ်းသၢင်ႈ မီးတင်းတဵၼ်းသွၼ်ပၼ် တွၼ်ႈတႃႇႁဝ်းၶႃႈတေတင်ႈပဝ်ႉမၢႆ တင်ႈမၢႆႉသႅတ်ႉၶွင်ႁဝ်း မီးဝႆႉပၼ်ပႃး ယူႇၼီႇဝႃႇသီႇတီႇ ၵမ်းသိုဝ်ႈၶႃႈ။ ဝၢဝ်း ၸင်ႇၶိုၵ်ႉတွၼ်းၶႃႈႁႃႉ။ ယွၼ်းသဵင်တူပ်းမိုဝ်းလင် တွၼ်ႈတႃႇ Success University ဢိတ်းၼိုင်ႈၶႃႈ။ ၶိုၵ်ႉတွၼ်းပေႇၸႂ်ၶႃႈ။ ၼႆႉတိုၵ်ႉဢွၵ်ႇမႃးမႂ်ႇမႂ်ႇၵူၺ်းၶႃႈၼေႃႈ။ တင်ႈတူဝ် CEO ၵေႃႉတီႈဢွၼ်ႁူဝ် တၢင်တူဝ်ၶုၼ်မေႃ ၵေႃႉတီႈဢွၼ်ႁူဝ်သေၵေႃႈ ပိုတ်ႇမႃးပၼ် တွၼ်ႈတႃႇ ၵူၼ်းၵူႈၵေႃႉ တီႈႁဵတ်းၵၢၼ် သၵ်ႉသဵတ်ႉမေႃး ႁႂ်ႈပေႃးလႆႈတၢင်းပၢႆးႁူႉ လႆႈတၢင်းပၢႆးဝူၼ်ႉ တွၼ်ႈတႃႇတေသၢင်ႈၸၢတ်ႈပၢၼ် လႄႈ သၢင်ႈၵူၼ်းၵေႃႉတီႈႁဝ်းၶႃႈ ၶႂ်ႈၸွႆႈထႅမ် ႁႂ်ႈၶဝ်ဢွင်ႇမၢၼ်ၼၼ်ႉ လႆႈတဵမ်တီႈၶႃႈ သပ်ႉပွတ်ႉပၼ်ႁဝ်း တဵမ်တီႈၵမ်းသိုဝ်ႈၶႃႈ။ လိူဝ်သေၼၼ်ႉဢမ်ႇၵႃးၶႃႈ ၶွင်ၸႂ်ႉတၢင်းတိုဝ်း ၶွင်ၸွႆႈတူဝ်ၸွႆႈၵေႃႈ မီးဝႆႉပၼ်တဵမ်တီႈ။ ႁဝ်းၵူၺ်းလူဝ်ႇလႆႈၼင်ႈႁေၵေႃႈ လဵပ်ႈႁဵၼ်း ၶႂၢၵ်ႈပၢႆးဝူၼ်ႉႁဝ်းၶႃႈ။ မီးတီႈလႂ်လႅၼ်ႈၶဝ်ႈၸူး မီးၵႃႈလႂ်ၵႂႃႇၼင်ႈႁဵၼ်း မီးၵႃႈလႂ်ၵႂႃႇႁႃႁဵၼ်းႁူႉ။ ပေႃးယဝ်ႉ တူဝ်ႁဝ်းၶႃႈလႆႈယဝ်ႉ ႁဝ်းသိုပ်ႇမႅင်ႇပၼ်ပိူၼ်ႈၸင်ႇလႆႈၶႃႈႁႃႉ။ မၢင်ၵေႃႉၶႂ်ႈမၢၵ်ႈမီးပေႉၸႂ် တႄႉၶဝ်ဢမ်ႇႁူႉဝႃႈ ႁဵတ်း SLA 3 4 5 6 ယဝ်ႉ တေမၢၵ်ႈမီး ၶဝ်ဢမ်ႇႁူႉမီးတင်းၼမ်ၶႃႈ။ လၢတ်ႈၼႄၶဝ်ဢမ်ႇလႆႈၶႃႈႁႃႉ၊ သပွၼ်ႇသိူဝ်ႇၶဝ်ဢမ်ႇလႆႈၶႃႈႁႃႉ။ သင်ၶဝ်ႁူႉဝႃႈ 3 4 5 6 ၼႆႉ မၼ်းဢွင်ႇမၢၼ်လႆႈ ဝူၼ်ႉဝႃႈၶဝ်တေၵႂႃႇႁိူဝ်ႇလႆႈ ၶႂ်ႈယွႆႈႁႄ ဢဝ်တင်းတူဝ်တင်းၶိင်းၶဝ် ႁႂ်ႈၵႂႃႇလႅၵ်ႈငိုၼ်းဢေႃႈၶႃႈႁႃႉ။ တီႈလႂ်မၼ်းၵိုင်ႇ ၶဝ်ၵေႃႈတိုၼ်းတေလိူၵ်ႈၶႃႈ၊ တႄႉႁဝ်းဢမ်ႇပႆႇပၼ်လႆႈၵူၺ်းၶႃႈ။ ဢူဝ်ႇၶေႇ ထႅင်ႈဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈယႂ်ႇမိူၼ်ၵၼ်ၶႃႈ။ မိူဝ်ႈၵႆႈၶႃႈၵေႃႈဝႃႈမိူၼ်ၵၼ်ၶႃႈၼေႃႈ ဝႃႈၵူၼ်းႁဝ်းဢႃႈ တီႈဢၼ်လူဝ်ႇလွင်ႈဢုၼ်ႇၸႂ် လူဝ်ႇဢူၺ်းၵေႃႉ လူဝ်ႇဢၼ်ၸႅတ်ႈၸၢင်ႇ။ ဢမ်ႇၸႂ်ႈဝႃႈ ၶႂ်ႈဢူၺ်းၵေႃႉမိူဝ်ႈ လီပဵၼ်မဵဝ်း ဢမ်ႇလီပဵၼ်မဵဝ်း ဢမ်ႇၸႂ်ႈၸိူင်ႉၼၼ်ၼၼ်ႉၶႃႈ။ တုၵ်ႉၵေႃႈတုၵ်ႉၸွမ်းၵၼ် သိူဝ်းၵေႃႈသိူဝ်းၸွမ်းၵၼ် ႁူမ်ႈတုၵ်ႉႁူမ်ႈယၢပ်ႇ ႁူမ်ႈၸေႃႇႁူမ်ႈဢွင်ႇမၢၼ်ၸွမ်းၵၼ်။ ဝူၼ်ႉဝႃႈ သၵ်ႉသဵတ်ႉမေႃး ၸင်ႇပၼ်လႆႈၶႃႈႁႃႉ။ ပေႃးဝႃႈဢမ်ႇယုမ်ႇ ၶႃႈတေၶႆႈၼႄ တူၺ်းတီႈၼႂ်းၶႅပ်းႁၢင်ႈလႆႈၶႃႈ။ တူဝ်ၶႃႈပဵၼ်ၵေႃႉၼႆႉၶႃႈၼေႃႈ။ ဢွၼ်ၼႃႈသုတ်း ၶႃႈၼႄႉၼမ်းၼွင်ႉၸိင်းသႃႇ ဝူၼ်ႉဝႃႈ မိူဝ်ႈၶႃႈတႄႇၸႃႉၼႄႉၼမ်း မီးလၢႆးလႆႈ 1 လိူၼ် 100,000 ၵမ်းသိုဝ်ႈၶႃႈႁႃႉ။ ဝူၼ်ႉဝႃႈ မေႃလွင်ႈၼႃႈၵၢၼ် သၵ်ႉသဵတ်ႉမေႃး ၵမ်းသိုဝ်ႈၶႃႈႁႃႉ။ ပေႃးၸိူင်ႉၼၼ်ၼႆ ပွင်ႇဝႃႈ လိူၵ်ႈပဵၼ်ၽူႈႁူမ်ႈၼႃႈၵၢၼ်ၸွမ်းၵၼ် တင်ႈတႄႇမိူဝ်ႈပႆႇႁူႉပႆႇမေႃ ပႆႇလႆႈဢီႈသင်ၶႃႈဢေႃႈ။ ၼွင်ႉၸိင်းသႃႇ ၶဝ်ႈမႃးမိူဝ်ႈၼၼ်ႉ ၶႃႈလႆႈငိုၼ်းၼႂ်းသၵ်ႉသဵတ်ႉမေႃးၶႃႈႁႃႉ။ ပႆႇလႆႈၶႃႈ။ ပႆႇလႆႈငိုၼ်းၼႂ်းသၵ်ႉသဵတ်ႉမေႃး ပႆႇႁူႉလွင်ႈၼႃႈၵၢၼ်သၵ်ႉသဵတ်ႉမေႃး။ တႄႇဝႃႈ ယွၼ်ႉပိူဝ်ႈဝႃႈ ၵျိူၵ်ႈလွင်ႈဢုၼ်ႇၸႂ် ၵျိူၵ်ႈလွင်ႈပၼ်ႁႅင်းၸႂ်ၵၼ် ၵျိူၵ်ႈလွင်ႈတီႈမေႃၸွႆႈထႅမ်ၵၼ် ၵျိူၵ်ႈလွင်ႈတီႈ ယွမ်းတုၵ်ႉ ယွမ်းသိူဝ်း ယွမ်းၶတ်းၸႂ် ယွမ်းၵႄႈလိတ်ႈပၼ်ႁႃ ၸွမ်းၵၼ်ၵႂႃႇ ၵူႈၸိူဝ်ႉၵူႈလွင်ႈ လႄႈ ဝၼ်းမိူဝ်ႈၼႆႉၵေႃႈ ၸင်ႇလႆႈမႃးထိုင်တီႈၸုတ်ႇၼႆႉ ၸွမ်းၵၼ်ၵူၺ်းၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ မီးယဝ်ႉ ၸင်ႇလႆႈပဵၼ်ၶႃႈ။ လွင်ႈတၢင်းမိုတ်ႈၵိုဝ်းၸမ်ၸႂ် တီႈၼႂ်းၵႄႈၵၢင်ႁဝ်းၶႃႈ မၼ်းတိုၼ်းပဵၼ်လွင်ႈၸမ်ၸႂ် မၼ်းတိုၼ်းပဵၼ်လွင်ႈယုမ်ႇယမ် မၼ်းတိုၼ်းပဵၼ်ၸၢၵ်ႇၸႂ်မႃးဝႃႈ ႁဝ်းတေလႆႈၸွႆႈထႅမ်ၵၼ် ႁဝ်းတုၵ်ႉၸွမ်းၵၼ် ယၢၵ်ႈၸွမ်းၵၼ်လႄႈ ၸင်ႇဝႃႈမႃးထိုင်တီႈၸုတ်ႇၼႆႉၶႃႈဢေႃႈ။ ပဵၼ်ယဝ်ႉ ၸင်ႇၵွႆႈမႃးမီးၶႃႈဢေႃႈ။ ပဵၼ်ဢူၺ်းၵေႃႉလီၵၼ် ပဵၼ်မိတ်ႈသူၺ်ႇလီၵၼ်။ ပေႃးတေဝႃႈတဵင် တူဝ်ၶႃႈလႄႈတင်းၼွင်ႉၸိင်းသႃႇ ႁဝ်းပဵၼ်ပီႈၼွင်ႉၵၼ်တႄႉၸႂ်ႈ တႄႇဝႃႈမၼ်းၵႆၵၼ်ႁႅင်းၼႃႇၵွၼ်ႇၼေႃႈၶႃႈဝႃႈ။ တႄႇႁဝ်းတင်းတိုၵ်ႉမၢတ်ႈၵၼ် ပဵၼ်ပီႈပဵၼ်ၼွင်ႉ ပဵၼ်ၼႃႉပဵၼ်ဢႃၵၼ်ၶႃႈဢေႃႈ။ လွင်ႈၸမ်ၸႂ်မၼ်းမႃးဢွၼ်တၢင်းယဝ်ႉ ႁဝ်းၸင်ႇၵွႆႈတေမႃးသၢင်ႈၸွမ်းၵၼ်ၶႃႈ။ လိူဝ်သေၼၼ်ႉၵေႃႈ မီးထႅင်ႈၶႃႈ လၢႆလၢႆၵေႃႉ ပီႈၸၢႆးဝီးၶဝ် ၸၢႆးၸိၼ်ႇတႃႇ ၼွင်ႉၶမ်း ၸၢႆးမူၼ်း မီးထႅင်ႈႁၢၼ်လႅင်း မီးထႅင်ႈလၢႆလၢႆၵေႃႉၶႃႈ။ ၵူႈၵေႃႉၵေႃႉ တီႈၼႆႈၼႆႉၵေႃႈ ဝၼ်းမိူဝ်ႈၼႆႉ ႁဝ်းမိူၼ်ၼင်ႇၸႂ်ၵၼ်ၵူႈၵေႃႉၶႃႈႁႃႉ။ ႁဝ်းမီးငိုၼ်းၼင်ႇလူၼ်ႉလူၼ်ႉလိူဝ်လိူဝ်ၶႃႈႁႃႉ။ ႁဝ်းၵတ်ႉၶႅၼ်ႇၵၼ်မူတ်းယဝ်ႉၶႃႈႁႃႉ။ ၵူၺ်းၵႃႈဝႃႈ ၸင်ႇႁဝ်းၸင်းၵၼ်ၶႃႈ။ ၸင်ႇႁဝ်းဝႃႈ မိူဝ်ႈလႂ်မႂ်းၶႅၼ်ႇ ၸင်ႇၵွႆႈမႃးလႄႈၼႆ ၸင်ႇဝႃႈၶႃႈႁႃႉ။ မိူဝ်ႈလႂ်ဝႃႈ မႂ်းပဵၼ်သထေး ၸင်ႇၵွႆႈမႃးႁွင်ႉၵဝ်လႄႈၼႆ ႁဝ်းဝႃႈၶႃႈႁႃႉ။ ဢမ်ႇဝႃႈၶႃႈ။ တႄႇဝႃႈ ႁဝ်းၵေႃႈ ၽွမ်ႉတၢၼ်ႇတေသူႈၸွမ်းၵၼ် ၸွင်ႇၸႂ်ႈ ဢမ်ႇၸႂ်ႈၶႃႈ။ ပီႈၼွင်ႉတီႈၼႂ်းလၢႆႉသူတ်းၶႃႈလူး ၸင်ႇပဵၼ်ဢူၺ်းၵေႃႉလီ မိတ်ႈသူၺ်ႇလီ တီႈဢၼ်ၸႅတ်ႈၸၢင်ႇ ၽွမ်ႉတၢၼ်ႇတေသူႈၸၢတ်ႈပၢၼ်ၵႂႃႇၸွမ်းၵၼ်ၶႃႈႁိုဝ်။ ပေႃးဝႃႈၽွမ်ႉမႃးလႆႈၸိုင်ၼႆ တႅမ်ႈမႃးလႆႈၶႃႈၼေႃႈ၊ တႅမ်ႈမႃးလႆႈၶႃႈ ဝႃႈႁုၺ်း ၽွမ်ႉႁႃႉ ဢမ်ႇၽွမ်ႉၼႆၶႃႈၼေႃႈ။ ဢူဝ်ႇၶေႇ ၵႂႃႇထႅင်ႈဢၼ်ၼိုင်ႈၶႃႈ။ ဢၼ်ၼႆႉၼႆႉၵေႃႈ သပွၼ်ႇသိူဝ်ႇလႆႈမိူၼ်ၵၼ်ၶႃႈၼေႃႈ။ ၵူၼ်းႁဝ်းၶႃႈ မၢင်ၵေႃႉၼႆႉၼႆ ၵျိူၵ်ႈၼႃႇၶႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်မႅင်ႇပၼ် ၵၢၼ်သူင်ႇတေႃႇ။ ၶႂ်ႈပၼ်ပိူၼ်ႈၼႃႇၼႃႇ တႄႇဝႃႈတူဝ်ၸဝ်ႈၵဝ်ႇဢမ်ႇမီး၊ ၶႂ်ႈသွၼ်ပိူၼ်ႈၼႃႇၼႃႇ တႄႇဝႃႈတူဝ်ၸဝ်ႈၵဝ်ႇဢမ်ႇမေႃ။ တီႈၼႆႈၼႆႉ ၸင်ႇပႃးၶႃႈႁိုဝ်၊ ၸင်ႇယၢမ်ႈပဵၼ်ၶႃႈႁိုဝ်။ ၶႂ်ႈပၼ်ပိူၼ်ႈဢေႃႈ တႄႇဝႃႈဢမ်ႇပႆႇမီး၊ ၶႂ်ႈသွၼ်ပိူၼ်ႈဢေႃႈ တႄႇဝႃႈဢမ်ႇပႆႇမေႃမူတ်း။ ဢူဝ်ႈ မႃးၸၢၵ်ႇၼမ်ႉၸႂ် ယွၼ်းသဵင်တူပ်းမိုဝ်းလင်ၶႃႈ။ တီႈၼႂ်းလၢႆႉသူတ်းၵေႃႈ တႅမ်ႈမႃးလႆႈၶႃႈၼေႃႈ။ မႅၼ်ႈၶႃႈဢေႃႈ။ ၶႃႈၵေႃႈယုမ်ႇယမ်ဝႃႈ ၵူႈၵေႃႉ ပေႃးၵူႈၵေႃႉမီး ၵူႈၵေႃႉတိုၼ်းၶႂ်ႈၸွႆႈ၊ ပေႃးၵူႈၵေႃႉမေႃ ၵူႈၵေႃႉတိုၼ်းၶႂ်ႈသွၼ်။ ဢၼ်ၼႆႉၵေႃႈ ပဵၼ်ၵၢၼ်သူင်ႇတေႃႇ သွၼ်တေႃႇ မႅင်ႇပၼ်။ တႄႇဝႃႈ ၵၢၼ်တီႈမႅင်ႇပၼ်ၼႆႉၼႆ မႅင်ႇပၼ်တီႈလီတီႈသုတ်းၼႆႉ ၶိုဝ်းမႅင်ႇပၼ် လွၵ်းလၢႆးႁဵတ်းသၢင်ႈ မႅင်ႇပၼ်ပၢႆးဝူၼ်ႉ။ ငိုၼ်းဢမ်ႇမႅင်ႇပၼ်လႆႈႁႃႉ၊ မႅင်ႇပၼ်လႆႈယူႇ။ ဢမ်ႇလီႁႃႉ၊ လီယူႇ။ တႄႇဝႃႈ မၼ်းလီမိူဝ်ႈၽွင်းယၢမ်းႁဝ်းၶႃႈပၼ်လႆႈၵူၺ်း။ ၸင်ႇယွမ်းႁပ်ႉၶႃႈ။ ဝၼ်းမိူဝ်ႈၼႆႉ ပေႃးၶႃႈပၼ်ငိုၼ်းၵူႈၵေႃႉ ၼိုင်ႈၵေႃႉ 100,000 သႅၼ် ၸင်ႇတေဢဝ်ၶႃႈ၊ ၸင်ႇၸူမ်းၶႃႈႁိုဝ်။ တႄႇဝႃႈ ၶႃႈဢမ်ႇပၼ်လႆႈၵူႈဝၼ်းၶႃႈ၊ ၶႃႈဢမ်ႇပၼ်လႆႈၵူႈလိူၼ်။ ပေႃးဝႃႈ ၶႃႈသွၼ်ပၼ်ၵူႈၵေႃႉ လွၵ်းလၢႆးသၢင်ႈငိုၼ်း 100,000 ၼႆၶႃႈလူး၊ ၵူႈၵေႃႉမေႃႁဵတ်းမေႃသၢင်ႈၼႆ ၸင်ႇတေလႆႈၵူႈလိူၼ်ၶႃႈႁိုဝ်။ ပေႃးၵူႈၵေႃႉမေႃႁဵတ်းမေႃသၢင်ႈ ဢမ်ႇၶႄႉၵူႈလိူၼ်ၵူၺ်း ၵူႈပီၵွၼ်ႇၶႃႈ။ ၶိုၼ်းသိုပ်ႇသွၼ်တေႃႇ ၵူၼ်းတီႈၼႂ်းၼႃႈႁိူၼ်း ၵူၼ်းတီႈၼႂ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ၵူၼ်းတီႈတူဝ်ၸဝ်ႈၵဝ်ႇႁူႉၸၵ်းလႆႈထႅင်ႈၵွၼ်ႇၶႃႈဢေႃႈ။ ၸၢင်ႈၸႂ်ႈဢမ်ႇၸႂ်ႈၶႃႈ။ ယၢမ်းမိူဝ်ႈၸိူင်ႉၼၼ်လႄႈၼႆႉ ဢၼ်ၼႆႉ တီႈၵၢၼ်မႅင်ႇပၼ်သူင်ႇတေႃႇၼႆႉၼႆၵေႃႈ မၢင်ၵေႃႉၼႆႉၼႆ ၼႄႉၼွၼ်းၶႃႈ ၶဝ်တိုၼ်းယုမ်ႇယမ်ၵမ်းသိုဝ်ႈ ပေႃးၵဝ်ႁဵတ်းလႄႈၵဝ်လႆႈ ပေႃးၵဝ်ႁဵတ်းလႄႈၵဝ်မေႃလႆႈ ၵဝ်တိုၼ်းတေဢၢၼ်းသွၼ်တေႃႇ ၵဝ်တိုၼ်းတေဢၢၼ်းသူင်ႇတေႃႇ။ တီႈၼႆႈၼႆႉ ၸင်ႇပႃးၶႃႈႁိုဝ်၊ ၸင်ႇပႃးၶႃႈႁိုဝ်။ ဢူဝ်ႈ ယွၼ်းသႂ်ႇတူပ်းမိုဝ်းလင်မၼ်းမႃး ၵူႈၵေႃႉၶႃႈ။ ၵႂႃႇထႅင်ႈဢၼ်ၶႃႈၼေႃႈ။ ဝၢဝ်း ၼႆႉတႄႉ လၢႆႉသတၢႆႇၶႃႈၼေႃႈ။ ၸင်ႇၵျိူၵ်ႈၶႃႈႁိုဝ်၊ ၵျိူၵ်ႈၶႃႈႁႃႉ၊ ၵျိူၵ်ႈတႄႉဝႃႈ ၵႂႃႇၸွမ်းၵၼ်ၼႆဝႃႈၼၼ်။ ဢူဝ်ႇၶေႇ ၼႄႉၼွၼ်းၶႃႈ ၵူၼ်းႁဝ်းၶႃႈ မိူဝ်ႈၽွင်းယၢမ်းႁဝ်းၶႃႈ တုၵ်ႉၶၵေႃႈမီး၊ ၵျေႃႇၵေႃႈမီး၊ ၸႂ်ၸႃႉၵေႃႈမီး၊ ဢမ်ႇမိူၼ်ၼင်ႇၸႂ်ၵေႃႈမီး၊ ၸင်ႇမႅၼ်ႈ မႅၼ်ႈၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ႁဝ်းၶၢမ်ႈပူၼ်ႉၸုတ်ႇၸိူဝ်းၸိူဝ်းၼၼ်ႉယဝ်ႉ မၼ်းမီးသူးတွၼ်ႈၸၢတ်ႈပၢၼ်တေႃႇၼႃႈႁဝ်း ၸင်ႇတေတိူဝ်းလီၶႃႈႁႃႉ။ မၢင်ၵေႃႉၼႆႉ ၶတ်းၸႂ်တမ်ႇပုၵ်းတမ်ႇပုၺ်း ႁိူဝ်ႇလႆၶႆႈယွႆႉ ဢဝ်ဢသၢၵ်ႈလႅၵ်ႈသေႁဵတ်းၵေႃႈမီးၶႃႈ။ တႄႇဝႃႈ ၶဝ်ဢမ်ႇမီးတိုဝ်ႉတၢင်းတေႃႇၼႃႈ တေလႆႈၵႂႃႇၸိူင်ႉၼင်ႇၼႆၶႃႈ။ တႄႇဝႃႈ သင်ၸိူဝ်ႉဝႃႈ သၵ်ႉသႅတ်ႉမေႃး မီးပၼ် ၸင်ႇတေဢဝ်ၶႃႈႁိုဝ်။ ဝူၼ်ႉဝႃႈ ၵူၼ်းတၢင်းၼွၵ်ႈၶဝ် ၸင်ႇတေဢဝ်ၶႃႈ၊ ၸင်ႇတေမႅင်ႇပၼ်ၶဝ်လႆႈၶႃႈႁိုဝ်။ မႅင်ႇပၼ်လႆႈမိူၼ်ၵၼ်ၶႃႈ။ တိုဝ်ႉတၢင်းလႄႇမိူင်းၸပၢၼ်ႇ တိုဝ်ႉတၢင်းလႄႇမိူင်းဢိင်းၵလၢၼ်ႇ ၶႃႈဝႃႈသိုဝ်ႈသိုဝ်ႈ လူၺ်ႈတီႈတူဝ်ၶႃႈၼႃႇ။ ပေႃးဝႃႈဢမ်ႇႁဵတ်းၵၢၼ် သၵ်ႉသႅတ်ႉမေႃး မိူင်းၸိူဝ်းၼႆႉ ၶႃႈဢမ်ႇႁတ်းၼွၼ်းၾၼ်ၶႃႈ။ ထႃႈပဵၼ်မိူင်းၸပၢၼ်ႇၼႆႉ ၶႃႈယင်းယၢမ်ႈဝူၼ်ႉတႄႉၼႃႇ တေႁဵတ်းၵႃႇႁဵတ်းၵၢၼ်မိူင်းၼၼ်ႉယူႇၶႃႈ။ တႄႇဝႃႈ မိူင်းဢိင်းၵလၢၼ်ႇၼႆႉတႄႉ ၶႃႈဢမ်ႇႁတ်းဝူၼ်ႉႁႂ်ႈဢိတ်းၶႃႈၼႃႇ။ ဢမ်ႇႁတ်းဝူၼ်ႉၸိင်ႇၸိင်ႇ ဢမ်ႇႁတ်းဝူၼ်ႉတႄႉဢေႃႈ ဢမ်ႇႁတ်းဝူၼ်ႉႁႂ်ႈဢိတ်း။ ယဝ်ႉၵေႃႈ မၢင်ပွၵ်ႈမႃးၼႆႉၼႆ တူၺ်းတႄႉတီႈၼႂ်းၸိူင်းၵူၺ်းၶႃႈၼႃႇ။ မၢင်ပွၵ်ႈမႃးၼႆႉ လၢတ်ႈၼႄပိူၼ်ႈ ပိူၼ်ႈယင်းဝႃႈ ဢမ်ႇမီးတႄႉလေႃႇၼႆ ၸင်ႇယၢမ်ႈငိၼ်းၶႃႈႁႃႉ။ မၼ်းမီးတႄႉလေႃႇ ၼႂ်းထီႇဝီႇၼၼ်ႉ ၶဝ်ၸၼ်ႁၢင်ႈႁဵတ်းၼႆဢဝ်ၵူၺ်းၼႆ မၢင်ၵေႃႉဢမ်ႇယုမ်ႇယင်းမီးၼႃႇ။ ယွၼ်ႉပိူဝ်ႈသင်ၼႆ ဢမ်ႇႁတ်းၾၼ်ၼႃႇ။ ၸုတ်ႇတူင်ႇဝူင်းတီႈႁဝ်းမီးၼၼ်ႉ မၼ်းဢမ်ႇမီးဝၼ်းပဵၼ်မႃးလႆႈဢႃႈ။ တႄႇဝႃႈ ဝၼ်းမိူဝ်ႈၼႆႉ သၵ်ႉသႅတ်ႉမေႃး ပၼ်လႆႈဢႃႈ။ လႄႇမိူင်း လႄႇၵူႈတီႈလႄႈ လႄႇပေႃးႁွပ်ႈလူၺ်ႈ ဝူၼ်ႉဝႃႈ ၸင်ႇၵူႈၵေႃႉတေလႆႈၶႃႈ။ ၸင်ႇယုမ်ႇဝႃႈ တိုၼ်းလႆႈၼႄႉၼွၼ်း၊ ၸင်ႇယုမ်ႇဝႃႈ ၵူႈၵေႃႉလႆႈၼႄႉၼွၼ်း၊ ၸင်ႇယုမ်ႇဝႃႈ ၵူႈၵေႃႉတီႈၼႂ်းလၢႆႉသူတ်းၵေႃႈ လႆႈၼႄႉၼွၼ်းၼႆ။ ႁဵတ်းသင်လႄႈ ယုမ်ႇဝႃႈပဵၼ်ထၢၼ်ႇၼၼ်ႉၶႃႈ။ ၶႃႈတိူဝ်းယုမ်ႇႁႄၵူႈၵေႃႉၼႃႇ၊ ၶႃႈတိူဝ်းယုမ်ႇလိူဝ်သေၵူႈၵေႃႉၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ တူဝ်ၶႃႈယၢမ်ႈၵႂႃႇမႃး၊ ၸင်ႇယုမ်ႇဝႃႈ ၶႃႈယၢမ်ႈၵႂႃႇလႄႇမႃး တႄႉႁႃႉ။ တူၺ်းဝီႇတီႇဢူဝ်ႇၸွမ်းၵၼ်ၶႃႈဝႃႈ ၸင်ႇပႃးၶႃႈၼႄႇ။ ၶႃႈ ဢမ်ႇၸႂ်ႈဝီႇတီႇဢူဝ်ႇၶႃႈ ထႅင်ႈဢၼ်ပဵၼ်ၶလိပ်ႉ ဢမ်ႇၸႂ်ႈပဵၼ် ဢူဝ်ႇၶေႇ လိုၼ်းသုတ်းၶႃႈၼေႃႈ သူင်ႇတေႃႇဢမူၺ်ႇ။ မိူဝ်ႈၵႆႈတိၼ်ထွမ်ႇမႃး 1 တေႃႇထိုင် 7 ၸင်ႇၶိုၵ်ႉၶႅမ်ႉၶႃႈႁိုဝ်။ တေပၼ်ၽႂ်ၶႃႈ။ ၵမ်ႈၽွင်ႈလႄႈ တေပၼ်လုၵ်ႈၼႆ ၽႂ်မီးလုၵ်ႈၽွင်ႈၶႃႈ။ ဢူဝ်ႈ ၵမ်ႈၽွင်ႈလႄႈ မီးၼႂ်းတွင်ႉမႄႈ ႁိုဝ်တႄႉ ဢမ်ႇႁူႉ။ ဢူဝ်ႇၶေႇ ၼၼ်ႉၼႃႇၼေႃႈ။ ဢူဝ်ႇၶေႇ ဢမ်ႇပဵၼ်သင်ၶႃႈၼႃႇၼေႃႈ၊ မၼ်းတိုၼ်းမီးလႄႈ မႃးၼႄႉၼွၼ်းၼႃႇၼေႃႈ။ ၵမ်ႈၽွင်ႈတေပၼ်လုၵ်ႈၵေႃႈမီး၊ တႄႇဝႃႈ မီးၽႂ်ၽွင်ႈၶႃႈ ၶႃႈတႄႉ ဢမ်ႇပၼ်လုၵ်ႈပၼ်ဢူး ဢေႃႈ ၼႆၸင်ႇမီးၶႃႈ။ ပၼ်မႄႈမေႃ ၼႆၸင်ႇမီးၶႃႈ။ ဢေႃႈ ဢူဝ်ႇၶေႇ ဢမ်ႇဝႃႈၵွၼ်ႇႁႃႉ။ မီးၵူၼ်းၶႃႈပၼ်ဝႆႉဢေႃႈၶႃႈ ဝႃႈပဵၼ်သၢဝ်ၶႃႈဢေႃႈ ၼႆၸင်ႇမီးဢႃႈ။ ဢေႃႈ ဢူဝ်ႇၶေႇ ဢူႈမႄႈ ၸင်ႇတေပၼ်လႆႈၶႃႈႁိုဝ်။ ၸင်ႇၶႂ်ႈႁႂ်ႈဢူႈမႄႈႁဝ်းၶႃႈ လႆႈတင်းမူတ်းၶႃႈ တင်းၸဵတ်းၶေႃႈ။ ပၼ်လႆႈမိူၼ်ၵၼ်ၶႃႈ။ ၵူၼ်းၵေႃႉတီႈႁဝ်းၶႃႈ ႁၵ်ႉႁဝ်းၶႃႈ ၶႂ်ႈပၼ်ၽႂ် ဢမ်ႇမီးၽႂ်တဵၵ်းတဵင်ၶႃႈ။ ၶူင်းၵၢၼ်သၵ်ႉသႅတ်ႉမေႃး ဢမ်ႇဝႃႈၼႃႇ ဝႃႈတင်းမူတ်းၼႆႉၼႆ တွင်ႈလႆႈထူဝ်းသႅင်ပၼ်ထူၺ်ႈလူႇတင်းမူတ်းၼႆ ဝႃႈဢေႃႈၶႃႈႁႃႉ။ ၸင်ႇတေပၼ်ၶႃႈႁိုဝ်။ ဢူဝ်ႇၶေႇ ၵမ်ႈၽွင်ႈ သဵင်တေပၼ်ႇၼၼ်ႉ ယွၼ်းၼႃႈလိူမ်ႈတႃပလၢတ်ႈလႄႈၼေႃႈ ပိူၼ်ႈတေဝႃႈ ႁိုဝ် ပေႃးဢမ်ႇၸၢင်ႈဝႃႈၼႆ တီႈၼႂ်းလၢႆႉသူတ်းၶႃႈလူး ၸင်ႇလႆႈပၼ်ႇတႅမ်ႈလႆႈၶႃႈၼႃႇ မီးသုၼ်ႇတႅမ်ႈၶႃႈ။ ဢူဝ်ႇၶေႇ ၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၵူႈၸိူဝ်ႉၵူႈလွင်ႈၼႆႉၼႆ ႁဝ်းၶႃႈသူင်ႇတေႃႇပၼ်လုၵ်ႈပၼ်လၢၼ် ပၼ်ၵူၼ်းတီႈၵေႃႉတီႈႁဝ်းၶႃႈႁၵ်ႉလႆႈ။ ၵူၺ်းၵႃႈဝႃႈ ၼႄႉၼွၼ်း ငိုၼ်း ဢူဝ်ႈ ၸိင်ႇၶႃႈၼေႃႈၼႆႉ ႁိူၼ်းၵႃး ၸိူဝ်းၸိူဝ်းၼႆႉၶႃႈ ႁဝ်းၶႃႈမီးဝႆႉပၼ်လုၵ်ႈပၼ်လၢၼ်ႁဝ်း ၸင်ႇလီၶႃႈႁိုဝ် ၸင်ႇၶႅမ်ႉၶႃႈ။ ၵူၺ်းၵႃႈဝႃႈ ၵႃးၼႆႉ ၸင်ႇမေႃၵဝ်ႇၶႃႈႁိုဝ် ႁိူၼ်းၼႆႉ ၸင်ႇမေႃၵဝ်ႇၶႃႈ ငိုၼ်းၼႆႉ ၸင်ႇမေႃၶၼ်မၼ်းတူၵ်းၶႃႈႁိုဝ် ၶမ်းၸိူဝ်းၸိူဝ်းၼႆႉ ၸင်ႇမေႃၶၼ်တူၵ်းၶႃႈ ၸင်ႇပိူၼ်ႈလၵ်ႉလႆႈၶႃႈႁိုဝ် ၶမ်းၼႆႉ ၸင်ႇပိူၼ်ႈလၵ်ႉလႆႈၶႃႈ။ ႁိူၼ်းၼႆႉ ၸင်ႇပိူၼ်ႈဢဝ်ၾႆးၽဝ်လႆႈၶႃႈႁိုဝ်။ ၵႃးၼႆႉ ၸင်ႇတေမေႃၽႃႇပိၼ်ႈၵွႆပႅတ်ႈလႆႈၶႃႈႁိုဝ်။ တႄႇဝႃႈ တူၼ်ႈငိုၼ်းၶွင် သၵ်ႉသႅတ်ႉမေႃး ဢႃႈ ၶေႃႈႁၢင်ႈလီ ပႅတ်ႇၶေႃႈၶွင် သၵ်ႉသႅတ်ႉမေႃး ၶႃႈ ၸင်ႇၾႆးမႆႈလႆႈၶႃႈႁိုဝ်။ ဝႅပ်ႉသၢႆႉၶႃႈ ၾႆးမႆႈဢေႃႈ ႁူဝ်ၼႃႈ ၸင်ႇမီးၶႃႈ။ ဝႅပ်ႉသၢႆႉၶႃႈ ပိူၼ်ႈဢဝ်ပႅပ်ႇၵႃးမႃးၽႃႇပိၼ်ႈပႅတ်ႈၶႃႈ မီးယူႇၶႃႈႁႃႉ။ မီးၶႃႈၼႃႇ။ ဝႅပ်ႉသၢႆႉႁဝ်းၼႆႉၼႆ ပိူၼ်ႈၵေႃႈဢမ်ႇၸၢင်ႈလၵ်ႉ ပိူၼ်ႈၵေႃႈဢမ်ႇၸၢင်ႈဢဝ်ၾႆးၸုတ်ႇ လိူဝ်သေဝႃႈ တူဝ်ၸဝ်ႈၵဝ်ႇၵူၺ်းဢႃႈ ၸင်ႇလႆႈၸုတ်ႇႁိုဝ် တေၸုတ်ႇႁႃႉ ဢမ်ႇၸုတ်ႇၼႆႉ ယူႇတီႈတူဝ်ၸဝ်ႈၵဝ်ႇလႄႈၶႃႈၼႃႇၼေႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၵၢၼ်တီႈႁဝ်းၶႃႈႁဵတ်းသၢင်ႈၼႃႈၵၢၼ် သၵ်ႉသႅတ်ႉမေႃးၼႆႉ မိူၼ်ၵၼ်တင်းတီႈႁဝ်းၶႃႈ ၽုၵ်ႇတူၼ်ႈမႆႉငိုၼ်းၶႃႈၼႃႇ။ တူၼ်ႈမႆႉငိုၼ်း တူၼ်ႈမႆႉၶမ်း တူၼ်ႈမႆႉငိုၼ်း တူၼ်ႈမႆႉဢၼ်ဝႃႈၼႆႉ ပေႃးမႆႈမၼ်းႁူင်ႈၵႂႃႇ မၼ်းၵေႃႈၶိုၼ်းပူင်ႇမႃးမႂ်ႇ ၸင်ႇၸႂ်ႈဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈပိတ်းဢဝ်မွၵ်ႇဢဝ်မၢၵ်ႇမၼ်းၵႂႃႇၵိၼ်ယဝ်ႉၵေႃႈ မၼ်းတေၶိုၼ်းဢွၵ်ႇမႃးမႂ်ႇ ၸင်ႇၸႂ်ႈၶႃႈ။ တႄႇႁဝ်းၶႃႈလူဝ်ႇလႆႈတူၺ်းထိုင်ပၼ် ႁႂ်ႈမၼ်း တင်းႁႅင်းတူၼ်ႈ တင်းႁႅင်းမၢၵ်ႇ ႁႅင်းမႆ ယဝ်ႉၵေႃႈ ၽုၼ်ႇမၼ်း သင်သိင်ႇမၼ်း ၸိူဝ်းၼႆႉ ႁဝ်းတွင်ႈတူၺ်းထိုင်ပၼ် ႁႂ်ႈတဵမ်တီႈ ၸင်ႇၸႂ်ႈဢမ်ႇၸႂ်ႈၶႃႈ။ မိူၼ်ၵၼ်ၶႃႈ ႁဝ်းၶႃႈႁဵတ်းၵၢၼ် သၵ်ႉသႅတ်ႉမေႃးၵေႃႈ တွၼ်ႈတႃႇႁႂ်ႈတူၼ်ႈငိုၼ်းႁဝ်းၶႃႈၼႆႉ ႁႂ်ႈမၼ်းပေႃးတေမၢၵ်ႇပူင်ႁူင်းၵွၼ်ႈ။ တွၼ်ႈတႃႇလွင်ႈႁၢင်ႈလီပႅတ်ႇၶေႃႈ တီႈၼႂ်းႁူင်းၵၢၼ် သၵ်ႉသႅတ်ႉမေႃး တီႈႁဝ်းၶႃႈ ၶႂ်ႈလႆႈၶႂ်ႈပဵၼ် ၸိူဝ်းၸိူဝ်းၼႆႉ ႁႂ်ႈမၼ်းပေႃးလီပေႃးၶႅမ်ႉ ပေႃးပဵၼ်ၸွမ်းၼင်ႇၸႂ်ႁဝ်းၶႃႈ လႆႈၵူႈလွင်ႈလွင်ႈၼၼ်ႉၼႆ တူဝ်ႁဝ်းၶႃႈၵေႃႈ လူဝ်ႇလႆႈတူၺ်းထိုင်ၶႃႈၼေႃႈ။ တူၺ်းထိုင်တၢင်းပၢႆးဝူၼ်ႉ တူၺ်းထိုင်ပႃးပၢႆးၸႂ် တူၺ်းထိုင်ပၼ်ပႃးတီႈဢၼ် ဝႆႉၵႃႈၶၼ်ၵၼ်လႄႈၵၼ်ၶႃႈၼေႃႈ။ ဝႆႉၵႃႈၶၼ်ၵၼ်လႄႈၵၼ်ၶႃႈ။ ပေႃးႁဝ်းဢမ်ႇဝႆႉၵႃႈၶၼ်ပိူၼ်ႈ ၸင်ႇလႆႈပိူၼ်ႈတေဝႆႉၵႃႈၶၼ်ႁဝ်းၶႃႈ။ တူၼ်ႈမႆႉႁဝ်းၵေႃႈမိူၼ်ၵၼ် ပေႃးႁဝ်းဝႃႈႁဝ်းဢမ်ႇဝႆႉၵႃႈၶၼ်မၼ်း ႁဝ်းၵႂႃႇလၢၵ်ႈယႃႈသိတ်း ယိူဝ်ႈယႃႈသိတ်းတူၼ်ႈမႆႉတၢႆ မႃးသိတ်းသႂ်ႇပၼ် ၸင်ႇတေၵိုတ်းၶႃႈႁိုဝ်။ ပေႃးႁဝ်းၶႃႈလၢၵ်ႈၶိူင်ႈတတ်းတူၼ်ႈမႆႉလူင်းမႃး ထိူဝ်ဢၢတ်ႇဢၢတ်ႇဢၢတ်ႇ ၸင်ႇတေၵိုတ်းၶႃႈ။ မိူၼ်ၵၼ်ၶႃႈ ၵၢၼ်တီႈႁဝ်းၶႃႈႁဵတ်းၵၢၼ် သၵ်ႉသႅတ်ႉမေႃး ႁဝ်းၶႃႈႁဵတ်းၵၢၼ်ၸွမ်းၵူၼ်း ႁဝ်းၶႃႈယူႇၸွမ်းၵၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်လွင်ႈယႂ်ႇတီႈသုတ်း ၵၢၼ်တီႈၵူၼ်းတေယူႇၸွမ်းၵၼ်လႆႈၼႆႉၼႆ ၶိုဝ်းလွင်ႈၵၢၼ်သၢင်ႈ လွင်ႈၼိုတ်ႈၵိုဝ်းၸမ်ၸႂ် ယုမ်ႇၸႂ်ၵၼ်လႆႈၶႃႈၼေႃႈ။ သၢင်ႈလွင်ႈယုမ်ႇၸႂ်ၶႃႈ။ ဢၼ်ၼႆႉမၼ်းလွင်ႈယႂ်ႇတီႈသုတ်း။ ၼႂ်းမိူင်းၵူၼ်းၼႆႉၼႆ ပၵ်းပိူင်မီးၶႃႈဢေႃႈ။ တႄႇဝႃႈဢမ်ႇမီးပၵ်းပိူင်ၸႂ်ၶႃႈၼႃႇ။ ပၵ်းပိူင်ၵူၼ်းမီးၶႃႈ တႄႇဝႃႈဢမ်ႇမီးပၵ်းပိူင်ၸႂ်ၶႃႈ။ တွၼ်ႈတႃႇတေထိင်းၸႂ် ထိင်းပၢႆးဝူၼ်ႉ ယူႇၸွမ်းၵၼ်ၵႂႃႇလႆႈၼႆႉၼႆ မၼ်းၵေႃႈယူႇတီႈ ပၢႆးဝူၼ်ႉ ထိင်းၸႂ်၊ ၸႂ်သင်ႇပၢႆးဝူၼ်ႉ၊ ပၢႆးဝူၼ်ႉ ထိင်းၸႂ်၊ ၸႂ်သင်ႇပၢႆးဝူၼ်ႉ၊ သွင်ဢၼ်ၼႆႉၶႃႈ ဢဝ်ႁဵတ်းၵၢၼ်ၸွမ်းၵၼ် ၼႆၶႃႈ။ ၸင်ႇပွင်ႇၶႃႈႁႃႉ။ မိူၼ်ၵၼ်ၶႃႈ။ တွၼ်ႈၼင်ႇၶႃႈၵေႃႈမိူၼ်ၵၼ်၊ တွၼ်ႈၼင်ႇၶႃႈတေမႃးယူႇတီႈၼိူဝ်ၼႆႉ ၼႄႈၼွၼ်းၶႃႈ ပၢႆးဝူၼ်ႉၶႃႈၵေႃႈ လႆႈဝူၼ်ႉဢႃႈ တွၼ်ႈၼင်ႇတေမႃးၼိူဝ်ၼႆႉ ၸႂ်ၶႃႈၵေႃႈလႆႈသင်ႇၶႃႈမိူၼ်ၵၼ်ဢေႃႈၶႃႈ။ လႆႈသင်ႇၶႃႈ ႁႂ်ႈၶႃႈၶိုၼ်ႈမႃး ႁႂ်ႈၶႃႈမႃးလၢတ်ႈ ႁႂ်ႈၶႃႈမႃးဢုၼ်ႇ။ ယဝ်ႉၵေႃႈ မၢင်ပွၵ်ႈမၢင်လွင်ႈ တီႈၼၼ်ႈ မိူၼ်ၼင်ႇၸႂ်ႁဝ်း ၸင်ႇမီးၶႃႈႁိုဝ်။ တႄႇဝႃႈ ႁဝ်းၵေႃႈလႆႈဢဝ်ပၢႆးဝူၼ်ႉ ႁႂ်ႈၵေႃႈမႃးထိင်းၸႂ်။ ဢူဝ်း မိူၼ်ၼင်ႇၸႂ်ၵေႃႈ ဢမ်ႇလႆႈၼႃႇ၊ ပၢႆးဝူၼ်ႉၵေႃႈမႃးသင်ႇၸႂ်၊ ဢမ်ႇမိူၼ်ၼင်ႇၸႂ် ဢမ်ႇပဵၼ်ႁၢင်ႈၼႃႇ ဢမ်ႇပဵၼ်ႁၢင်ႈၼႃႇၼႆ ဢွၵ်းဢေႃၵေႃႈ လႆႈၶိုၼ်းမႃးသင်ႇၸႂ်မိူၼ်ၵၼ်။ တွၼ်ႈတႃႇႁဝ်းၶႃႈ တေသၢင်ႈတူၼ်ႈမႆႉႁဝ်းၶႃႈၼႆႉၼႆ တူဝ်ႁဝ်းၶႃႈ ပၢႆးဝူၼ်ႉႁဝ်းၶႃႈ လႄႈ ႁႂ်ႈမၼ်းပေႃးတေၶိုၼ်းၵႂႃႇၵွင်ႉသၢၼ်ၵၼ်တင်း တူဝ်ၵူၼ်းၵူႈၵေႃႉ လႄႈ ပၢႆးဝူၼ်ႉၵူၼ်းၵူႈၵေႃႉ လွင်ႈယုမ်ႇယမ်ၵူၼ်းၵူႈၵေႃႉ ၸိူဝ်းၸိူဝ်းၼႆႉၼႆႉၼႆ ႁဝ်းၶႃႈတွင်ႈသၢင်ႈဢဝ်ၵႂႃႇလွႆးလွႆး သၢင်ႈၵႂႃႇလီလီၶႃႈ။ ၵူၼ်းႁဝ်းၼႆႉၼႆ ယူႇၸွမ်းၵၼ် ႁဵတ်းလီပၢၵ်ႇပွၵ်ႈ ႁဵတ်းၽိတ်းတူၺ်းပွၵ်ႈလဵဝ်ၶႃႈ။ ဝူၼ်ႉဝႃႈၶႃႈတေႁၼ်ဢၼ်ၽိတ်းႁႃႉ ႁၼ်ဢၼ်လီၶႃႈႁႃႉ။ ၼႄႈၼွၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ တွၼ်ႈတႃႇတေ သၢင်ႈလွင်ႈယုမ်ႇယမ် လိုမ်းၸႂ်ၵေႃႈ တွၼ်ႈတေသၢင်ႈလွင်ႈယူႇၸွမ်းၵၼ် ၵွင်ႉသၢၼ်ၵၼ် ၵႂႃႇလႆႈ တၢင်းႁိုင်တၢင်းၼၢၼ်းၼႆႉၼႆ ႁဵတ်းလီမႃးတၢၼ်ႇႁိုဝ်ၵေႃႈယဝ်ႉ ပေႃးႁဝ်းႁဵတ်းၽိတ်းၶႄႈပွၵ်ႈလဵဝ်ၵူၺ်းၵေႃႈ သၢႆသမ်ၽၼ်း ႁိုဝ် လွင်ႈယုမ်ႇယမ်ၶွင်ႁဝ်းၼႆႉ ၶၢတ်ႇလႆႈၵမ်းသိုဝ်ႈၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႄႉၼွၼ်းၶႃႈ ပေႃးႁဵတ်းၽိတ်း ႁႂ်ႈႁဝ်းမေႃယွမ်းတၢင်းၽိတ်း။ ပေႃးမီးၵူၼ်းယွမ်းတၢင်းၽိတ်း ႁဝ်းၶႃႈၵေႃႈ တွင်ႈလႆႈမေႃပွႆႇဝၢင်း မိူၼ်ၵၼ်ၶႃႈ။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼၼ်ၼႆလႆႈၵွၼ်ႇ တူၼ်ႈမႆႉႁဝ်းၶႃႈၵေႃႈ ၸင်ႇၵွႆႈတေမၼ်ႈၵိုမ်း၊ တူၼ်ႈၸႂ်ၶွင်ႁဝ်းၶႃႈၵေႃႈ ၸင်ႇၵွႆႈတေမၼ်ႈၵိုမ်း၊ ယဝ်ႉၵေႃႈ ၸင်ႇၵွႆႈတေသၢင်ႈလႆႈ ငိုၼ်းၶမ်းႁႂ်ႈမၼ်းပေႃးပူင်း ႁႂ်ႈႁူင်းမၼ်းပေႃးၵွၼ်ႈ ၸိူင်ႉၼင်ႇၼႆၶႃႈၼေႃႈ။ ဢူဝ်ႇၶေႇ ၸင်ႇပွင်ႇၸႂ်ၶႃႈႁိုဝ်၊ ၸင်ႇပွင်ႇၸႂ်ၶႃႈ။ ယဝ်ႉ ပိူဝ်ႈၸိူင်ႉၼၼ်လႄႈ ဝူၼ်ႉဝႃႈ ၸိူဝ်းၼႆႉၼႆႉၼႆႉ ၸင်ႇၵူၼ်းၵူႈၵေႃႉၶႂ်ႈလႆႈၶႃႈႁိုဝ်။ မိူဝ်ႈၵႆႈ တီႈၶဝ်ႁဵတ်းၵၢၼ်လၢႆၸိူဝ်ႉလၢႆမဵဝ်း တီႈဢၼ်ၶဝ်လိူၵ်ႈၵၢၼ်ဢမ်ႇမိူၼ်ၵၼ်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၶဝ်ဢမ်ႇၶႂ်ႈလႆႈၽွၼ်းလႆႈၶႄႈငိုၼ်းဢၼ်လဵဝ်၊ ၶဝ်မီးထႅင်ႈလၢႆလၢႆလွင်ႈ တီႈၶဝ်ၶႂ်ႈလႆႈ ၸင်ႇၸႂ်ႈဢမ်ႇၸႂ်ႈၶႃႈ။ သင်ၸိူဝ်ႉဝႃႈ တီႈၼႂ်း သၵ်ႉသႅတ်ႉမေႃး ၼႆႉၼႆ ႁဵတ်းဢၼ်တီႈဢၼ်ၶဝ်လူဝ်ႇဢၼ်ၼိုင်ႈသေၵေႃႈ လႆႈပႃးထႅင်ႈ တီႈၶဝ်ၶႂ်ႈလႆႈလၢႆလၢႆလွင်ႈၼႆ ဝူၼ်ႉဝႃႈ ၸင်ႇၶဝ်တေႁဵတ်းၶႃႈ။ တေႃႈႁဝ်းယင်းႁဵတ်း ၶဝ်ၵေႃႈႁဵတ်း၊ တေႃႈၶဝ်ႁဵတ်း ႁဝ်းၵေႃႈတိုၼ်းႁဵတ်း ၸင်ႇၸႂ်ႈဢမ်ႇၸႂ်ႈၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်ၼႆၼႆ လွင်ႈႁၢင်ႈလီပႅတ်ႇၶေႃႈ တီႈၼႂ်းႁူင်းၵၢၼ် သၵ်ႉသႅတ်ႉမေႃး ဝၼ်းမိူဝ်ႈၼႆႉ ၸင်ႇၵျိူၵ်ႈၶႃႈႁိုဝ်။ ဝူၼ်ႉဝႃႈ ၸင်ႇပိူၼ်ႈတေၵျိူၵ်ႈၶႃႈ၊ ၸင်ႇႁတ်းဢဝ်မႅင်ႇပၼ်ၶႃႈ၊ ၸင်ႇႁတ်းဢဝ်ၸႂ်ႉတိုဝ်းၶႃႈ၊ ၸင်ႇႁတ်းထၢမ်တူဝ်ၸဝ်ႈၵဝ်ႇႁိုဝ်၊ ၸင်ႇတေႁတ်းၵႂႃႇထၢမ်ပိူၼ်ႈႁိုဝ်ဝႃႈ ၸင်ႇတေၶႂ်ႈလႆႈ။ ႁတ်းတႄႉယူႇၶႃႈႁႃႉ၊ တႄႉယူႇႁႃႉ။ ဢူဝ်းႁူဝ်း သုတ်းယွတ်ႈ ပေႇၸႂ်ၶႃႈ။ တီႈၼႂ်းလၢႆႉသူတ်း ၵူႈၵေႃႉၶႃႈလူး ၸင်ႇႁတ်းၶႃႈႁိုဝ် ၸင်ႇၵျိူၵ်ႈၶႃႈႁိုဝ် တႅမ်ႈမႃးလႆႈၵူႈၵေႃႉၶႃႈၼေႃႈ။ ဝၼ်းၼႆႉ ဢိင်ၼိူဝ်ၶေႃႈႁၢင်ႈလီပႅတ်ႇၶေႃႈတႄႉၵေႃႈၼႆၶႃႈ တေၶွတ်ႇယွတ်ႈပၢႆၵႂၢမ်းတီႈၼႆႈၼႃႇၼေႃႈ။ လိုၼ်းသုတ်းမႃး ယွၼ်းသူးပၼ်ႁႂ်ႈၵူႈၵေႃႉ ႁႂ်ႈၵူႈၵေႃႉ တင်းမူတ်းတင်းသဵင်ႈၶႃႈၼေႃႈ။ တီႈၼႂ်းၶွင်ႇ တီႈၼႂ်းလၢႆႉသူတ်းၵေႃႈမိူၼ်ၵၼ် လႆႈၸွမ်းၼင်ႇၵၢင်ၸႂ်ၶွင်ၵူႈၵေႃႉလႄႈ လႆႈလွင်ႈႁၢင်ႈလီပႅတ်ႇၶေႃႈၼႆႉၼႆ ၵႂႃႇပဵၼ်ၶွင်သုၼ်ႇတူဝ်လႄႈ သိုပ်ႇယိုၼ်ႈမႅင်ႇပၼ်ၵူၼ်းတင်းၼမ်လႆႈ တဵမ်တီႈ 100% ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။